ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈၼႆႉ ႁဝ်းသြႃႇတေပိုတ်ႇပၢၵ်ႈႁေႃးၼႄ သၽေႃးသင်ႇၶႃႇရတြႃး ဢၼ်ဝႃႈၼၼ်ႉၵႂႃႇ။ ပုၵ်ႉၵူဝ်ႇၸိူဝ်းဢၼ်ပႆႇလႆႈထွမ်ႇလႆႈငိၼ်းၵေႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵၼ်။ ပုၵ်ႉၵူဝ်ႇၸိူဝ်းဢၼ်လႆႈထွမ်ႇလႆႈငိၼ်းယဝ်ႉၵေႃႈ သမ်ႉႁႂ်ႈပေႃးလႆႈတွင်းယဝ်ႉတွင်းထႅင်ႈၵႂႃႇၼၼ်ႉ တေလႆႈႁေႃးၼႄၵႂႃႇယဝ်ႉ။ သင်ႇၶႃႇရတြႃး ဢၼ်ဝႃႈၼႆႉ ဝႃႈဢီႈသင်၊ ဝႃႈတီႈသၽေႃးတြႃး ဢၼ်မေႃၶိုင်ပွင်ၼၼ်ႉၼႆ တီႈၵႅပ်ႉမၼ်း ၸွင်ႇဝႆႉၸိူင်ႉၼႆသေၵွၼ်ႇၼႃႇ။ သင်ႇၶႃႇရ ဢၼ်ဝႃႈၼႆႉ ပဵၼ်ၼင်ႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼင်ႈထွမ်ႇတြႃးယူႇ မိူဝ်ႈလဵဝ်ၼႆႉၸိုင် ဢဝ်ၶၼ်ႇထႃႇႁႃႈပိူင်ၼႆႉ ၼင်ႈထွမ်ႇယူႇလႄႈ ၸႃႉၶဝ်ၶၼ်ႇထႃႇႁႃႈပိူင်ၼႆႉ ပဵၼ်သင်ႇၶႃႇရတြႃး လွၼ်ႉလွၼ်ႉယဝ်ႉၼႆ ၸွင်ႇဝႆႉ။ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးတမ်းဝႆႉၸိူင်ႉၼႆယဝ်ႉ။ ၸွမ်းၼင်ႇမုၼ်ၶမ်းၽြႃး ႁေႃးတမ်းဝႆႉ လွင်ႈမၼ်းမၢၼ်ႇၵၢၼ်ႇၼၼ်ႉ ဢဝ်ၺၢၼ်ႇဝူၼ်ႉသွပ်ႇ ၸွပ်ႇတူၺ်းလီလီလႃႈ။ တူၼ်တူဝ်ၶၼ်ႇထႃႇလူင် ဢၼ်တိုၵ်ႉမီးယူႇမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈမီးဢၼ်ၶိုင်ပွင်မုၼ်ႉမႄးဝႆႉလႄႈ ၸင်ႇၽုတ်းပဵၼ်မီးဝႆႉယူႇယဝ်ႉ။ ႁဵတ်းႁိုဝ်ၶိုင်ပွင်မုၼ်ႉမႄးဝႆႉလႃႇဢေႃႈ ပေႃးဝႃႈၵေႃႈ ႁႂ်ႈပေႃးမေႃႁၼ် ႁႂ်ႈပေႃးမေႃငိၼ်းၸႃႉၵႂႃႇ လႆႈမုၼ်ႉမႄးပၼ်ယူႇယဝ်ႉ။ ပဵၼ်ၼင်ႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ် မၢၵ်ႇတႃဢွၼ်ႇၼႆႉ ႁႂ်ႈပေႃးမေႃႁၼ်၊ ႁူဢွၼ်ႇၼႆႉ ႁႂ်ႈပေႃးမေႃငိၼ်း၊ ၶူႈၼင်ဢွၼ်ႇၼႆႉ ႁႂ်ႈပေႃးမေႃၼူမ်၊ လိၼ်ႉဢွၼ်ႇၼႆႉ ႁႂ်ႈပေႃးမေႃၵိၼ်မေႃလႅမ်ႉ၊ ၵႃႇယတူၼ်တူဝ်ၼႆႉ ႁႂ်ႈပေႃးမေႃထိတိူဝ်ႉ၊ မၼေႃးၸႂ်သႂ်ဢွၼ်ႇၼႆႉၵေႃႈ ႁႂ်ႈပေႃးမေႃဝူၼ်ႉသွပ်ႇ ၸွပ်ႇထိုင်ၵူႈလွင်ႈလွင်ႈၼၼ်ႉ ၼႆႉသမ်ႉ ယွၼ်ႉပိူဝ်ႈဢတိတ်ႈၵၢမ်ႇဝၼ်းလင် ၶိုင်ပွင်ဝႆႉလႄႈ ၸင်ႇပဵၼ်ဝႆႉယဝ်ႉ။ ၵၢမ်ႇသင်ႇၶႃႇရ ၶိုင်ပွင်ဝႆႉလႄႈ ၸင်ႇပဵၼ်ယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ပေႃးၼႆ ၶၼ်ႇထႃႇၼႆႉ ႁဝ်းပိုင်ႈမၼ်းလႆႈ ဢမ်ႇၸႂ်ႈၼႃႇ။ ယွၼ်ႉပိူဝ်ႈၵၢမ်ႇသင်ႇၶႃႇရ ၶိုင်ပွင်ဝႆႉလႄႈ ၸင်ႇပဵၼ်ယူႇ။ ပေႃးပူတ်းပႅတ်ႈမၼ်းၵေႃႈ ၶၼ်ႇထႃႇၼႆႉ မူတ်းၵႂႃႇသေယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ၽႂ်ၵေႃႈဢမ်ႇၸၢင်ႈႁဵတ်းႁိုဝ်တီႈမၼ်းလႆႈ၊ ႁူႉၵႃႈတေလႆႈယူႇၽၢႆႇသုမ်းပၼ်မၼ်းယူႇယဝ်ႉ။ ၵွပ်ႈၼႆ တီႈၶၼ်ႇထႃႇႁႃႈပိူင်ၼႆႉ ဢၼ်ႁဝ်းဢုပ်ႉလႆႈပိူင်ႇလႆႈၼိူဝ်မၼ်း တိုၼ်းဝႃႈဢမ်ႇမီးသေဢၼ်ႁွႆ ဝႃႈၼၼ် တမ်းမၢင်းမၢႆဝႆႉသေလႃႈ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ တႃ ႁူ ၶူႈၼင် လိၼ်ႉ တူဝ် ၸႂ် ဝႃႈလႄႈ ၵႃႈဢၼ်မီးတီႈတူဝ်ၶၼ်ႇထႃႇလူင်ၼႆႉတင်းပိုၵ်း ယွၼ်ႉပိူဝ်ႈၵၢမ်ႇၶိုင်ပွင်ဝႆႉ လႆႈၽုတ်းပဵၼ်ၸွမ်းၼင်ႇမၼ်းၶိုင်ပွင်ဝႆႉၼၼ်ႉၵူၺ်းလႄႈ ၸိူင်ႉၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဵတ်းသေ ၶႂ်ႈႁႂ်ႈပဵၼ်သေ ပဵၼ်ၸွမ်းၼၼ်ႉ ဢၼ်ၼိုင်ႈၵေႃႈဢမ်ႇပႃးၼႃႇ။ ၵၢမ်ႇသင်ႇၶႃႇရ ၶိုင်ပွင်သေ ၸင်ႇပဵၼ်ယဝ်ႉ ဢၼ်ဝႃႈၼၼ်ႉ တွင်းဝႆႉ။ လွင်ႈၼႆႉသမ်ႉ ဢုတုၶိုင်ပွင်ၼၼ်ႉၵေႃႈ ယင်းမီးၵွၼ်ႇ။ ႁဵတ်းၼင်ႇဝႃႈ ဢုတုယႃႇသီႇ ၵျၢမ်းတွၼ်းမႃး လိူဝ်ပိူင်မႃး ပေႃးၼႆၸိုင် ဢမ်ႇထုၵ်ႇၸႂ် ဢမ်ႇသိူဝ်းလၢၼ်းၸႂ် ၵုမ်ႇပဵၼ်ၸႂ်သၢၵ်ႈၸႂ်ၸႃႉယူႇ ဝႃႈၼၼ် ပဵၼ်မႃးယဝ်ႉ။ ဢၼ်ပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈဢုတုၶိုင်ပွင်လႄႈ ၸင်ႇပဵၼ်မႃးယဝ်ႉ။ ၸႂ်မၢင်ၸိူဝ်း ယုၵ်ႉမၢင်ၸိူဝ်းၵေႃႈ ယွၼ်ႉပိူဝ်ႈဢုတုၶိုင်ပွင်သေ ၸင်ႇပဵၼ်ယဝ်ႉ။ ၽွင်းယၢမ်းၵတ်းၵေႃႈ ယွၼ်ႉပိူဝ်ႈၵတ်းသေ ဢွၵ်ႇပဵၼ်ၸႂ်ၵူႈလၢႆးလၢႆး ဢွၵ်ႇပဵၼ်ယုၵ်ႉၵူႈလၢႆးလၢႆး သဵင်ႈယူႇယဝ်ႉ။ ပေႃးမႆႈၵေႃႈ ယွၼ်ႉပိူဝ်ႈမႆႈသေ သမ်ႉပဵၼ်မႃးလၢႆးၼိုင်ႈယူႇယဝ်ႉၼႆ တွင်းဝႆႉ။ ဢိၵ်ႇသမ်ႉ ယွၼ်ႉပိူဝ်ႈဢႃႇႁႃႇရၶိုင်ပွင်သေၵေႃႈ ၶၼ်ႇထႃႇလူင်ၼႆႉ သမ်ႉပဵၼ်မႃးလၢႆးၼိုင်ႈယဝ်ႉ။ ပေႃးဢႃႇႁႃႇရတၢင်းၵိၼ် ၶိုင်ပွင်ပၼ်မၼ်းၵေႃႈ ဢဝ်ၼိူဝ်ႉၼင်ၼုမ်ႇပီးမႃး ၼႃႈတႃၵိၼ်ပၢင်ႇမႃး ၶူၼ်ႁူဝ်ၶူၼ်တူဝ် ၽိဝ်ၼိူဝ်ႉၽိဝ်ၼင် လိုမ်းလိုမ်းလႆႈလႆႈမႃးလႄႈ ပဵၼ်ယူႇယဝ်ႉ။ လွင်ႈၸိူဝ်းၼႆႉ ယွၼ်ႉပိူဝ်ႈဢႃႇႁႃႇရၶိုင်ပွင်သေ ၸင်ႇပဵၼ်ယဝ်ႉၼႆ တွင်းဝႆႉ။ သႂ်ႇၸႂ်ၼႆႉၵေႃႈ လႆႈၶိုင်ပွင်ပၼ်ယဝ်ႉ။ ပေႃးၸႂ်သင်ႇၶႃႇရၶိုင်ပွင်ပၼ်သေ ဢဝ်ၸႂ်သိူဝ်းလၢၼ်းမႃး ၸႂ်မီးဢဵၼ်မီးႁႅင်းမႃးလႄႈ ပဵၼ်ယဝ်ႉ။ ၼႆၸိုင် တီႈတူဝ်ၶၼ်ႇထႃႇလူင်တင်းပိုၵ်းၼႆႉ ၵၢမ်ႇလႂ် ၸိတ်ႈလႂ် ဢုတုလႂ် ဢႃႇႁႃႇရလႂ် ၸႃႉၶဝ် သင်ႇၶႃႇရၸိူဝ်းၼႆႉ ၶိုင်ပွင်ပၼ်သေလႄႈ ၸင်ႇပဵၼ်ၸင်ႇမီးသဵင်ႈယူႇယဝ်ႉၼႆ တွင်းဝႆႉ။ လႅင်းၸႂ်ၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ယွၼ်ႉပိူဝ်ႈၶိုင်ပွင်ပၼ်သေ ၸင်ႇၽုတ်းပဵၼ်မႃးၼႆႉ ပဵၼ်တြႃးဢၼ်လႂ် သင်ထၢမ်ပေႃးၼႆၸိုင် ၼႆႉ ပဵၼ်ၶၼ်ႇထႃႇႁႃႈပိူင်ၼႆႉယဝ်ႉၼႆ တွင်းဝႆႉ။ ၵွပ်ႈၼႆ ၶၼ်ႇထႃႇႁႃႈပိူင်ၼႆႉၸိုင် ပဵၼ်သင်ႇၶႃႇရၶၼ်ႇထႃႇႁႃႈပိူင်ယဝ်ႉၼႆ တွင်းဝႆႉၵူႈၶေႃႈမၼ်းသေလႃႈ။ ၸႃႉၶဝ် ၶၼ်ႇထႃႇႁႃႈပိူင်ၼႆႉ ယွၼ်ႉပိူဝ်ႈၵၢမ်ႇ ၸိတ်ႈ ဢုတု ဢႃႇႁႃႇရ ဢၵျွင်းတြႃးသီႇပိူင် ၶိုင်ပွင်ပၼ်သေလႄႈ ၸင်ႇပဵၼ်မႃးလႆႈ။ ႁႂ်ႈပေႃးမူႇယႂ်ႇမႃးၵေႃႈ ၵွပ်ႈဢၵျွင်းသီႇပိူင်ၼႆႉ ၶိုင်ပွင်ပၼ်ယဝ်ႉ။ သမ်ႉႁႂ်ႈပေႃးယုပ်ႈယွမ်းၵႂႃႇၵေႃႈ ၵွပ်ႈဢၵျွင်းသီႇပိူင်ၼႆႉ ၶိုင်ပွင်ပၼ်ၼင်ႇၵဝ်ႇယဝ်ႉ။ လႅင်းၸႂ်ႁိုဝ်။ ပေႃးၼႆၵေႃႈ ၶၼ်ႇထႃႇႁႃႈပိူင် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ပဵၼ်ၶၼ်ႇထႃႇဢၼ်ဢိင်ဢၵျွင်းသီႇပိူင်ဝႆႉလူင်လႄႈ ဢၼ်ႁႃးၸဝ်ႈၵဝ်ႇ ဢုပ်ႉလႆႈပိူင်ႇလႆႈလႂ်ၵေႃႈ တွမ်ႉပႃးလူင်။ ၵႃႈၼိူဝ်ၶၼ်ႇထႃႇႁႃႈပိူင်ၼႆႉ ဢၼ်ဢုပ်ႉပိူင်ႇဝႆႉ ပေႃးၼင်ႇၸဝ်ႈၼင်ႇၸွမ်ၼႆႉၸိုင် ပဵၼ်ၶဝ်ၵၢမ်ႇၸိတ်ႈ ဢုတု ဢႃႇႁႃႇရ ဢၵျွင်းတြႃးသီႇပိူင်ၼႆႉယဝ်ႉ။ ဢဝ်ၵမ်ႉၸဝ်ႈၸွမ်သီႇၵေႃႉၼႆႉ ၽၢၼ်ႇပူင်ဝႃႈ လႆႈၶၢမ်ႇတႂ်ႈမိုဝ်းၶဝ်သီႇၵေႃႉၼႆႉ တႃႇသေႇတႃႇပၢၼ်ယူႇယဝ်ႉၼႆ တွင်းဝႆႉ။ ၵႅၼ်ႇလၵ်းၸႃႉၶဝ် ၶၼ်ႇထႃႇႁႃႈပိူင် ဢၼ်ဝႃႈၼႆႉ ပဵၼ်သၽေႃးတြႃး ဢၼ်ၵၢမ်ႇၶိုင်ပွင်ဝႆႉ၊ ပဵၼ်သၽေႃးတြႃး ဢၼ်ၸႂ်ၶိုင်ပွင်ဝႆႉ၊ ပဵၼ်သၽေႃးတြႃး ဢၼ်ဢုတုၶိုင်ပွင်ဝႆႉ၊ ပဵၼ်သၽေႃးတြႃး ဢၼ်ဢႃႇႁႃႇရၶိုင်ပွင်ဝႆႉလႄႈ ဢေႃႈ ၶၼ်ႇထႃႇႁႃႈပိူင်ၼႆႉ တီႈတႄႉမၼ်းပဵၼ်သၽေႃးတြႃး ဢၼ်ဢၵျွင်းသီႇပိူင် ၸဝ်ႈၸွမ်သီႇၵေႃႉ ၶိုင်ပွင်ပဵၼ်ဝႆႉၵူၺ်းတႄႉ ၼင်ႇဝႃႈလူင်ႁွႆ ဝႃႈၼၼ်။ ပွင်ႇၸႂ်လႅင်းၸႂ် ၵူႈၽႂ်မၼ်းယဝ်ႉႁိုဝ်။ ႁႂ်ႈပွင်ႇၸႂ်လႅင်းၸႂ်ဝႆႉ ၸိူင်ႉၼႆသေလႃႈ ၼႃႈ။ ဢုပမႃႇမၼ်း ႁိူၼ်းၶၼ်ႇထႃႇလူင်ၼႆႉ ယွၼ်ႉပိူဝ်ႈမႆႉသီႇလႅမ်ႈ ၵမ်ႉယၼ်ဝႆႉလႄႈ ၸင်ႇတင်ႈတုၵ်းသုၵ်းဝႆႉယူႇယဝ်ႉ။ ပေႃးမႆႉဢၼ်ၵမ်ႉယၼ်မၼ်းသီႇလႅမ်ႈၼၼ်ႉ လႅမ်ႈၼိုင်ႈဢဝ်လုတ်ႈႁၵ်းၵႂႃႇၵေႃႈ ၼႃႈ လင်ႁိူၼ်းၶၼ်ႇထႃႇလူင်ၼႆႉ မၼ်းဢမ်ႇတင်ႈတုၵ်းသုၵ်းလႆႈယဝ်ႉ။ မီးလွင်ႈတေလၼ်ႇလူမ်ႉၵႂႃႇၵူၺ်းယဝ်ႉ ဢၼ်ဝႃႈၼၼ် တွင်းဝႆႉလႃႈ။ ၸႃႉၶဝ် ဢၵျွင်းတြႃးသီႇပိူင် ဢၼ်ၶဝ်ၸိုဝ်ႈဝႃႈ မႆႉသီႇလႅမ်ႈၼႆႉ ပေႃးလႅမ်ႈၼိုင်ႈလုတ်ႈႁၵ်းၵႂႃႇၵေႃႈ ၽႂ်ဢမ်ႇၸၢင်ႈႁဵတ်းႁိုဝ်တီႈမၼ်းလႆႈယဝ်ႉ။ မီးလွင်ႈတေလႆႈလၼ်ႇလူမ်ႉၵႂႃႇၵူၺ်းယဝ်ႉ ဢၼ်ဝႃႈၼၼ် ၸူႉမႅၼ်ႈၵၼ်ယဝ်ႉႁိုဝ်။ ၵွပ်ႈၼႆ ၸုမ်းၶဝ် ၶၼ်ႇထႃႇႁႃႈပိူင်ၼႆႉ သၽေႃးဢၼ်ဢုပ်ႉလႆႈပိူင်ႇလႆႈဢမ်ႇပႃးလႄႈ ၸင်ႇဝႃႈ ဢၼတ်ႉတတြႃးယဝ်ႉၼႆ တွင်းဝႆႉလႃႈ။ ၸဝ်ႈၸွမ်သီႇၵေႃႉ ၽၢၼ်ႇပူင်ၸိူင်ႉႁိုဝ်ၵေႃႈ ၵႃႈလႆႈၵူမ်ႈႁူဝ်တုင်းယူႇ။ ယွၼ်ႉပိူဝ်ႈဢမ်ႇၸွမ်းဢလူဝ်ႇၸဝ်ႈၵဝ်ႇ ဢမ်ႇၽွမ်ႉၽၢႆႇၸဝ်ႈၵဝ်ႇလႃးလႃးလႄႈ ၸုမ်းၶဝ် ၶၼ်ႇထႃႇႁႃႈပိူင်ၼႆႉၸိုင် ပဵၼ်ဢၼတ်ႉတတြႃး ဢေႇၵႃႇယဝ်ႉႁွႆ ဝႃႈၼၼ် တမ်းမၢင်းမၢႆဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် သၽေႃးမၢၼ်ႇတီႈၼႆႉ ၼႂ်းၺၢၼ်ႇၸဝ်ႈၵဝ်ႇၶဝ် ပေႃးထိုင်တီႈတမ်းမၢင်းမၢႆလႆႈၼၼ်ႉ တေလႆႈႁဵတ်းဢီႈသင်၊ တေလႆႈယၵ်ႉဝိပသ်သၼႃႇၵႂႃႇ ၼႃႈ။ ပေႃးၶႂ်ႈယၵ်ႉဝိပသ်သၼႃႇၵေႃႈ သင်ႇၶႃႇရတြႃး ဢမ်ႇၼၼ်ၵေႃႈ ဢၼတ်ႉတတြႃးၼႆ တမ်းမၢင်းမၢႆဝႆႉသေလႃႈ။ ႁဵတ်းၼႆ တမ်းမၢင်းမၢႆသေလႄႈ တွၼ်ႈတႃႇၸဝ်ႈၶိင်းၸဝ်ႈၼၢႆးၶဝ် လူဝ်ႇႁူႉၸၵ်းဝႆႉၼႆၸိုင် ၵႃႈပဵၼ်သင်ႇၶႃႇရတြႃး တင်းသဵင်ႈၸမ်ႉ ပဵၼ်ၶိတ်ႉတလွၼ်ႉလွၼ်ႉယဝ်ႉၼႆ ႁူႉၸၵ်းဝႆႉလႃႈ။ မၼ်းဢိင်ဢဵၼ်ႁႅင်းမႆႉသီႇလႅမ်ႈ ၵမ်ႉယၼ်ဝႆႉၼၼ်ႉၵူၺ်းလႄႈ ၼႃႈ။ ၸူဝ်ႈတိုၵ်ႉၵမ်ႉယၼ်ယူႇ ၵမ်းဢွၼ်ႇၵႅပ်ႉၼိုင်ႈၼႆႉၵူၺ်း မၼ်းတင်ႈတုၵ်းသုၵ်းလႆႈ။ ပေႃးဢၼ်ၼိုင်ႈလုတ်ႈႁၵ်းၵေႃႈ မၼ်းလၼ်ႇလူမ်ႉၽေႃႇၽႄႉၵႂႃႇၵမ်းလဵဝ်ယဝ်ႉ။ ၵွပ်ႈၼႆ သင်ႇၶႃႇရၼႆႉ ၸူဝ်ႈဢၼ်ၵမ်ႉယၼ်ဢွၼ်ႇ ၸူဝ်ႈဢၼ်ၵမ်ႉယၼ်ဢွၼ်ႇ မၼ်းတိုၵ်ႉမီးၼႆႉၵူၺ်း။ ၶိတ်ႉတၶၼ ၵမ်းဢွၼ်ႇၵႅပ်ႉၼိုင်ႈ တင်ႈတုၵ်းသုၵ်းဝႆႉယူႇ ၼႃႈ။ ၸူႉမႅၼ်ႈၵၼ်ယဝ်ႉႁိုဝ်ၼႆ။ ၶၼ်ႇထႃႇလူင်ဢိူဝ်ႈ မႂ်းပဵၼ်မသႃႇတူဝ်တၢႆသေလႃႈၼႆ ႁိုဝ်ၼင်ႇဝႃႈ ၵၢမ်ႇၵေႃႈပၼ်ဢမိၵ်ႈ၊ ၸႂ်ၵေႃႈပၼ်ဢမိၵ်ႈ၊ ဢုတုၵေႃႈပၼ်ဢမိၵ်ႈ၊ ဢႃႇႁႃႇရၵေႃႈပၼ်ဢမိၵ်ႈ ပွင်ႇဝႃႈ မႂ်းပဵၼ်မသႃႇတူဝ်တၢႆသေလႃႈ ပေႃးဝႃႈၼၼ်ၵေႃႈ မၼ်းလႆႈပဵၼ်မသႃႇတူဝ်တၢႆၵႂႃႇသေယဝ်ႉ။ ၼႂ်းၶဝ်ၸဝ်ႈၸွမ်သီႇၵေႃႉၼၼ်ႉ ၵေႃႉၼိုင်ႈဢွၵ်ႇပူင်ဢမိၵ်ႈဝႃႈ မႂ်းပဵၼ်မသႃႇတူဝ်တၢႆသေလႃႈ ပေႃးဝႃႈၼႆၵေႃႈ ၵိုင်ႉၵၢင်ႉလႆႈပဵၼ်မသႃႇတူဝ်တၢႆၵႂႃႇသေယဝ်ႉ။ ၼႆႉပိူဝ်ႈသင် ပိူဝ်ႈလႆႈယူႇတႂ်ႈမိုဝ်းပိူၼ်ႈၽၢၼ်ႇပူင်ယူႇလႄႈ ၼႃႇ။ ၸွမ်းၼင်ႇပိူၼ်ႈၽၢၼ်ႇပူင်ၸိူင်ႉႁိုဝ်ၵေႃႈ လႆႈၵူမ်ႈႁူဝ်တုင်းယူႇလႄႈ မၼ်းသင်ႇၶႃႇရၶၼ်ႇထႃႇလူင်ၼႆႉၸိုဝ်ႈ။ ပေႃးၼႆ ၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လႆႈယိမ်မႃးလဵင်ႉလူလုမ်းလႃးသေ ယိၼ်းႁဵတ်းၵဝ်ၵဝ်ဝႆႉ ဢၼ်ဝႃႈၼၼ်ႉ ဝႃႈတီႈၶၼ်ႇထႃႇႁႃႈပိူင်ၼႆႉႁွႆး ဝႃႈၼၼ် တွင်းဝႆႉသေလႃႈ ၼႃႇ။ လႅင်းၸႂ်ၵၼ်ယဝ်ႉႁိုဝ်ၼႆ။ ၼႆႉသႂ်ႇလူး ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူဝ်ၶၼ်ႇထႃႇလူင်ၼႆႉ လႆႈယိမ်တီႈၽႂ်မႃး ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၸွမ်းၼင်ႇလႆႈယိမ်တီႈၸဝ်ႈၸွမ်သီႇၵေႃႉသေ မႃးလဵင်ႉလူလုမ်းလႃးမၼ်းယူႇၵူၺ်း။ သမ်ႉယင်းႁဵတ်းၵဵင်ႈသၢႆပုင်မၼ်းဝႃႈ မႂ်းထၢင်ႇၵဝ်ပဵၼ်ဢီႈသင်ဢေႃႈၼႆ ယင်းမေႃပိုတ်ႇၶူၼ်တေႃႇပိူၼ်ႈသေၵွၼ်ႇ ၼႃႇ။ ဢၢႆၼႆႉ မႂ်းထၢင်ႇၵဝ်ပဵၼ်ၸိူင်ႉႁိုဝ်ဝႆႉလႃႇဢေႃႈ ႁေဝႃႈ ယင်းႁဵတ်းၼႃႈၸႃႉတႃၶူမ် ဢဵၵ်ႇပိူၼ်ႈဢွၵ်ႇပိူၼ်ႈသေၵွၼ်ႇ။ ဢၼ်ႁဵတ်းၸိူင်ႉၼၼ်ၼၼ်ႉ ၸွင်ႇသၢင်ႇထုၵ်ႇၼႄႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဝႃႈ။ ၵွပ်ႈဢမ်ႇႁူႉတူဝ်မၼ်းလႄႈ မၼ်းၸင်ႇႁတ်းႁၢႆႉၸၢမ်း ဢွၵ်ႇသဵင်ၸိူင်ႉၼၼ်ၵႂႃႇ ၼႃႇ။ ပေႃးႁူႉၸၵ်းႁူႉၸွမ်း ၼင်ႇဢၼ်မၢၼ်ႇမၼ်းယူႇတႄႉ သဵင်ႁၢႆႉၸၢမ်းၸိူင်ႉၼႆ မၼ်းဢမ်ႇႁတ်းဢွၵ်ႇသေ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ပေႃးၵၢမ်ႇၸႂ်ဢုတုဢႃႇႁႃႇရ ဢမ်ႇၵမ်ႉယၢၼ်ပၼ်ပႄႇ ႁူႉလူဝ်ႇလၼ်ႇလူမ်ႉပဵၼ်ၵူၼ်းတၢႆၵႂႃႇၵူၺ်းယဝ်ႉ ဢၼ်ဝႃႈၼၼ်ႉ လႅင်းၸႂ်ၵၼ်ယဝ်ႉႁိုဝ် ၼႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸိူဝ်းသူမိူဝ်ႈတိုၵ်ႉမီးယူႇ ပၼႃႇပတႃႇ သြႃႇသမႃးၼႆႉတႄႉ ပိူဝ်ႈလႆႈထွမ်ႇလႆႈငိၼ်းသေ ၼႃႇႁၢင်ႈပွင်ႇၸႂ်လႅင်းၸႂ်ယူႇၵေႃႈ မီးမီးယဝ်ႉ။ ပေႃးလုၵ်ႉၵႃႈၼႆႈ မိူဝ်းၶွတ်ႇတီႈႁိူၼ်းၵေႃႈ ဢူၺ်း ၸိူဝ်းသူၼႆႉ ၵဝ်ပႅတ်ႈဢမ်ႇၸဵဝ်းဢၵျၢင်ႉသူလႃႇဢေႈ။ ၵူၺ်းႁၢင်ႈၵဝ်ဢမ်ႇမီးႁိူၼ်းယဝ်ႉ၊ ၵုမ်ႇၽႅပ်ႉလႄႇတၢင်းၼိုင်ႈ ၽႅပ်ႉလႄႇတီႈၼိုင်ႈယူႇ။ သူၼႆႉၵေႃႈ မီးၵဝ်လႄႈ ၸင်ႇလိူမ်ႈလိူမ်ႈလႃႇလႃႇယူႇၸိူင်ႉၼႆၵႂႃႇ။ ပေႃးဢမ်ႇမီးၵဝ်ပႄႇ သူတေႁူႉၼမ်ႉမၼ်းလီလီၵႂႃႇ ႁေဝႃႈ။ သဵင်ပိုဝ်းၶူၼ်ၽၢဝ်ႇလူမ်းၸႃးၸိူင်ႉၼႆၼႆႉ ၵႆႉလႄႇထၢင်ႇဢွၵ်ႇ မိူဝ်ႈလူမ်းယွင်ႇႁႃးထပ်ႉလႃႉယူႇၼၼ်ႉယဝ်ႉ။ ၸိူင်ႉၼၼ်ၵၼ်ယဝ်ႉႁိုဝ်။ လႆႈထူင်ႇမႃႇတၵႃႇ ဢၼ်ၶဝ်ၸိုဝ်ႈဝႃႈ လူမ်းယွင်ႇတိတ်ႉထိ တိုၵ်ႉဝူၼ်ႉယူႇၼၼ်ႉ ႁမ်ႉၵႆႉဢွၵ်ႇသဵင်ၽၢဝ်ႇလူမ်းၸႃးၸိူင်ႉၼႆယဝ်ႉၼႆ တွင်းဝႆႉ။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တင်းဢသၢၵ်ႈဢယွႆႇႁဝ်းသမ်ႉ ပေႃးဢမ်ႇလႅပ်ႈၵၼ်လႄႈ လူမ်းယွင်ႇၸႃႉၼၼ်ႉ ၸၢင်ႈထပ်ႉလႃႉဢွၵ်ႇမႃးဢိူဝ်ႈၼႃႇ။ ပေႃးဢမ်ႇပႃးၺၢၼ်ႇ ပေႃးဢမ်ႇမီးၺၢၼ်ႇၵေႃႈ မၼ်းဢမ်ႇႁူႉၸၵ်းၵူၺ်း။ ပေႃးဢမ်ႇပႃးၺၢၼ်ႇၵေႃႈ လူမ်းယွင်ႇႁႃးၸဝ်ႈၵဝ်ႇ ထပ်ႉလႃႉယူႇၵေႃႈ ႁႃးဢမ်ႇႁူႉၸၵ်းသေ သမ်ႉလူမ်းယွင်ႇပိူၼ်ႈထပ်ႉလႃႉယူႇလႂ်ၵေႃႈ ဢမ်ႇႁူႉၸၵ်းလႆႈၵူၺ်းၼႃႇ။ ပေႃးဢမ်ႇႁူႉၸၵ်းၵေႃႈ ၸွမ်းၼင်ႇလူမ်းယွင်ႇၵေႃႉၼိုင်ႈ ထပ်ႉလႃႉယူႇၼၼ်ႉ ပိူၼ်ႈတင်းလၢႆ သမ်ႉယင်းထွၵ်ႇၶၢမ်ႇၸွမ်းသေၵွၼ်ႇၵႂႃႇ။ ၼႆ ပေႃးဢမ်ႇပႃးၺၢၼ်ႇၵေႃႈ ဢမ်ႇႁူႉ၊ သင်ပႃးၺၢၼ်ႇၼႆ ၸင်ႇႁူႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉ။ ထိုင် ဢေႃႈ ၶၼ်ႇထႃႇသင်ႇၶႃႇရၼႆႉ ပဵၼ်ဢၼတ်ႉတတြႃးဝႆႉ ဝႃႈၼၼ် လႆႈႁူႉၸၵ်းတီႈမၼ်းယဝ်ႉ။ ႁႂ်ႈပေႃးလႆႈႁူႉၸၵ်းလွင်ႈၸိူဝ်းၼႆႉၵေႃႈ မၼ်းပဵၼ်လွင်ႈယႂ်ႇၶိုၵ်ႉတႄႉတႄႉယူႇယဝ်ႉ။ ပေႃးဢမ်ႇႁူႉၵေႃႈ မေႃးႁူင်ႇမႃႇတၵႃႇယဝ်ႉဝႃႈ။ မေႃးႁူင်ႇမႃႇတၵႃႇၼႆႉ ပွင်ႇဝႃႈ ယွင်ႇမေႃးႁႃႉယဝ်ႉၼႆ တွင်းဝႆႉ။ တူၵ်းၵၢင်ၸႂ်ႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႂ်းၶၼ်ႇထႃႇၼႆႉ ပေႃးတေဢဝ်ၺၢၼ်ႇထတ်းထိၼ်တူၺ်းလီလီၸိုင် တေႃႇၵႃႈၶူၼ်ႁူဝ်ဢွၼ်ႇသဵၼ်ႈၼိုင်ႈၵေႃႈ ဢမ်ႇၸႂ်ႈၶွင်ႁႃးၸဝ်ႈၵဝ်ႇသေ ၼႃႇ။ ဢၼ်ႁႃးၸဝ်ႈၵဝ်ႇ ဢုပ်ႉလႆႈပိူင်လႆႈၼၼ်ႉ တိုၼ်းဢမ်ႇပႃးသေဢိတ်းသေဢွတ်းၵူၺ်း ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ လွင်ႈၼႆႉ ပေႃးဢမ်ႇႁူႉတီႈတႄႉတီႈမၢၼ်ႇမၼ်းၵေႃႈ ယွင်ႇဢဝိၸ်ႉၸႃႇ ယွင်ႇမေႃးႁႃႉၼၼ်ႉ ထပ်ႉလႃႉမႃးၵမ်းလဵဝ်ယဝ်ႉ။ ယူႇၵႃႈႁိူၼ်းၵႃႈယေးၸဝ်ႈၵဝ်ႇသေ ၵေႃႉဢၼ်မီးၸႂ်သေႃးၵပျႃႇပႃႇယၼမ်လႂ် ၸႂ်တိတ်းၸႂ်ၼႅင်မီးၼမ်လႂ်ၸိူဝ်းၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ လူမ်းယွင်ႇၶဝ် ႁမ်ႉၵႆႉထၢင်ႇဢွၵ်ႇတႃႇသေႇယူႇယဝ်ႉ ၼႃႇ။ ၸိူဝ်းမၼ်းၵၼ်ၼႆႉႁိုဝ် ပေႃးပဵၼ်ၼႆ ၵူၼ်းယႂ်ႇၵူၼ်းလူင် ၸိူဝ်းဢၼ်ၵမ်ၵၢၼ်ၼႃႈႁိူၼ်းယူႇၼႆႉ ၶဵၼ်းႁၢင်ႈႁၢႆႉသေပိူၼ်ႈသုတ်းသုတ်းယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽဝ်မၼ်းသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်လႆႈႁဵတ်းၵူၼ်းလူင် ဢုပ်ႉၼႃႈႁိူၼ်းၼႃႈယေးသူယူႇၼႆႉ ၶႄႇသမ်ႉလွမ်ႁၢၼ်ႉၸႂ် ဢိုဝ်ႈလႃႈၸႃႉၸႂ်ယူႇၼႃႇ ႁႃႉ။ ပေႃးမႃးပဵၼ်ၵူၼ်းလူင်ယူႇသေလၢႆၵေႃႈ ၶဝ်ပဵၼ်ၵူၼ်းလူင် တိတ်ႉထိယႂ်ႇၼမ် ဢဝိၸ်ႉၸႃႇယႂ်ႇၼမ်ယူႇၵူၺ်းယဝ်ႉ။ ပေႃးသမ်ႉပဵၼ်ၵူၼ်းလူင် ၸိူဝ်ႉၼင်ႇဢၼ်ဝႃႈယူႇၼႆႉတႄႉ တႃႇတေလႆႈလူမ်ၸႂ် ဢၼ်ဝႃႈၼၼ်ႉ ဢမ်ႇႁၼ်သဵၼ်ႈတၢင်းမၼ်းယဝ်ႉ။ မီးလွင်ႈတေလႆႈပလၢတ်ႈတူၵ်း ႁိုၵ်းလႃႇၵၢၼ်ႉလူင်ၼၼ်ႉ ပိူင်လဵဝ်ၵူၺ်းယဝ်ႉ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးၶဝ်ဢိူဝ်ႈ၊ ၸွမ်းၼင်ႇလႆႈပိုင်ႈလႆႈဢိင် ဢဵၼ်ႁႅင်းမႆႉသီႇလႅမ်ႈ ၵမ်ႉယၼ်ဝႆႉၵူၺ်းလႄႈ သမ်ႉၵုမ်ႇပိုဝ်းၶူၼ်ၽၢဝ်ႇလူမ်းၸွႆးယူႇၼႆႉ မၼ်းဢမ်ႇသၢင်ႇထုၵ်ႇယဝ်ႉႁွႆး ဝႃႈၼၼ်။ ဝူၼ်ႉၶွပ်ႈပွင်ႇၸႂ် ၵူႈၽႂ်မၼ်းသေလႃႈ ၼႃႈ။ ပေႃးဝူၼ်ႉၶွပ်ႈပွင်ႇၸႂ်ယူႇၵေႃႈ မုၼ်ႉမႄးၸႂ်ႁႃးၸဝ်ႈၵဝ်ႇသေလႃႈ။ ပေႃးမုၼ်ႉမႄးၸႂ်ႁႃး တေႁၢင်ႈႁၢႆႉယူႇယဝ်ႉဝႃႈ။ ဢုပမႃႇ ပေႃးၼင်ႇၵႂၢမ်းဝႃႈ ၶိင်းၶႃပုတ်းလူင် ဢဝ်မႆႉၵမ်ႉၵိင်ႇႁႄႉသေ ယၢင်ႈပႆတၢင်းယူႇၼၼ်ႉ တေမႃးႁႅမ်သူၼႃႈ ဢၼ်ဝႃႈၼၼ်ႉ ၶႂ်ႈငၢႆးၵၼ်ယူႇယဝ်ႉ။ ၵူၼ်းႁိမ်းႁွမ်းၸိူဝ်းၼၼ်ႉ တူၺ်းႁၼ်မၼ်းဢဝ်မႆႉၵမ်ႉၵိင်ႇႁႄႉလူင်ယူႇလႄႈ မၼ်းဢမ်ႇမီးၼမ်ႉၵတ်ႉတၢင်းလႅတ်းဢီႈသင် ဢၼ်ဝႃႈၼၼ်ႉ ႁူႉၸၵ်းဝႆႉလီလီယဝ်ႉ။ ၶွင်ၼင်ႇၼၼ် သမ်ႉယင်းထၢမ်လမ်းႁႅမ်ပိူၼ်ႈၵႂႃႇ ပေႃးဝႃႈၼႆၵေႃႈ သမ်ႉၸၢင်ႈလူဝ်ႇမၼ်းထၢင်ႇပဵၼ်ၸိူင်ႉႁိုဝ်ၵွၼ်ႇၼႃႇ ၼႃႈ။ ၸူၼ်ႉမႅၼ်ႈၵၼ်ၼႃႇႁိုဝ်။ မိူၼ်ၵၼ်တင်းဢုပမႃႇၼႆႉယဝ်ႉ။ ၶၼ်ႇထႃႇလူင်ၼႆႉ ယွၼ်ႉပိူဝ်ႈ ပိူၼ်ႈၶိုင်ပွင်မုၼ်ႉမႄးပၼ်သေ မၼ်းဢိင်ဢၵျွင်းတြႃးသီႇပိူင် ၸိူင်ႉၼင်ႇမႆႉၵမ်ႉၵိင်ႇႁႄႉယူႇယူႇ မီးၸိူင်ႉၼၼ်ၵူၺ်း။ ၼမ်ႉၵတ်ႉတၢင်းလႅတ်းမၼ်း ဢမ်ႇပႃးဢီႈသင်သေ တွင်းဝႆႉ ၸႅင်ႈတီႈယဝ်ႉႁိုဝ်။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးၶဝ် ၼင်ႈထွမ်ႇတြႃးယူႇမိူဝ်ႈလဵဝ်ၼႆႉ ၸွမ်းၼင်ႇ ဢၼ်လႆႈၼင်ႈသဝ်းၼိမ်ယူႇၸိူင်ႉၼႆၼႆႉ ၼမ်ႉၵတ်ႉတၢင်းလႅတ်းႁႃးၸဝ်ႈၵဝ်ႇ ဢမ်ႇပႃးသေဢိတ်းၵူၺ်း။ မၼ်းပဵၼ်ၼမ်ႉၵတ်ႉတၢင်းလႅတ်း ဢၵျွင်းတြႃးသီႇပိူင် ၵမ်ႉယၼ်မုၼ်ႉမႄးပၼ်ၼၼ်ႉၵူၺ်းၵႂႃႇ ၼႃႈ။ လႅင်းၸႂ်ၵၼ်ၼႃႇႁိုဝ်။ သင်ဝႃႈ ၵၢမ်ႇၸိၵ်း ဢုတု ဢႃႇႁႃႇရ ဢၵျွင်းတြႃးသီႇပိူင်ၼႆႉ ဢမ်ႇၵုမ်းၸွႆႈပၼ်ယဝ်ႉ ၵေႃႈဝႃႈၵေႃႈ ယႃႇဝႃႈသင်ၼႃႇ၊ တေႃႇတေယိုၼ်ႈမိုဝ်းယိပ်းဢဝ် ၶဝ်ႈသႂ်ႇသူပ်းၵေႃႈ ပေႃးဢမ်ႇၸၢင်ႈလႆႈပဵၼ်ယဝ်ႉ။ ၸႅင်ႈတီႈႁိုဝ်။ ၸဝ်ႈၶိင်းၸဝ်ႈၼၢႆးၶဝ် ပေႃးဢမ်ႇႁူႉၸၵ်း သင်ႇၶႃႇရ ဢၼတ်ႉတသၽေႃးၼႆႉၸိုင် ၵုမ်ႇဢဝ်ပဵၼ်ၸႂ်မႃႇၼ ၽႅၼ်သုင် ၸွမ်းႁၢင်ႈၸွမ်းတူဝ်ယူႇၵူၺ်းယဝ်ႉဝႃႈ။ ဢဝ်မႃႇၼ ပူၵ်းသုင်သမ်ႇၸႂ်သေ ပႃးၸဵမ်တိတ်ႉထိ တၼ်ႇ ပႅင်းၵွတ်ႇဢဝ် ပေႃးမၼ်ႈတိုင်ႈတိုင်ႈဝႆႉယူႇယဝ်ႉ။ ဢၼ်ပဵၼ်ၸိူင်ႉၼႆယူႇၼႆႉ ပိူၼ်ႈဢမ်ႇႁူႉယဝ်ႉၼႃႇ။ ပေႃးဢမ်ႇႁူႉၵေႃႈ ၽၢႆႇလင်မၼ်းဢမ်ႇႁူႉၼႆႉ တၼ်ႇႁႃႇလႂ် မႃႇၼလႂ် တိတ်ႉထိလႂ် ၽူင်ႉၽၢင်မႃးၸွမ်းၵမ်းလဵဝ်ယဝ်ႉ။ လႅင်းၸႂ်ႁိုဝ်။ ယွင်ႈဢမ်ႇႁူႉၼႆႉ ယွင်ႈမေႃးႁ ယွင်ႈဢဝိၸ်ႉၸႃႇယဝ်ႉ။ ဢၼ်မႃးၸွမ်းၽၢႆႇလင်မၼ်းသမ်ႉ ယွင်ႈတၼ်ႇႁႃႇ ယွင်ႈမႃႇၼ ယွင်ႈတိတ်ႉထိၸိူဝ်းၼႆႉ ၵိုၵ်းၵိုၵ်းႁိုၼ်ႁိုၼ်လူင်းမႃးၵမ်းလဵဝ်ယဝ်ႉဝႃႈ။ ၼႆႉ ၸိူဝ်းသူတွင်းဝႆႉၼႃႇ။ ဢၼ်လႆႈပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈဢီႈသင်၊ ပိူဝ်ႈမၼ်းဢမ်ႇႁူႉၸၵ်းၶၼ်ႇထႃႇၼႆႉ ပဵၼ်ဢၼတ်ႉတၵႂႃႇ။ ပေႃးဢမ်ႇႁူႉၸၵ်းဢၼတ်ႉတၵေႃႈ ဢတ်ႉတလၼ်ႇၶဝ်ႈမႃးယဝ်ႉၼႆ တွင်းဝႆႉ။ ပေႃးဢတ်ႉတလၼ်ႇၶဝ်ႈမႃးၵေႃႈ ၸႃႉၶဝ် တၼ်ႇႁႃႇ မႃႇၼ တိတ်ႉထိ ဢၼ်ၶဝ်ၸိုဝ်ႈဝႃႈ ပပ်ႉပိၺ်ႇၸတြႃး မေႃမႄၶႂၢၵ်ႈသမ်ႇသရႃႇၼၼ်ႉ ၽိုတ်ႉၶဝ်ႈမႃးၵမ်းလဵဝ်ယဝ်ႉ။ ၸဝ်ႈၶိင်းၸဝ်ႈၼၢႆးၶဝ်ဢိူၺ်း၊ ပေႃးပပ်ႉပိၺ်ႇၸတြႃး ၽိုတ်ႉၶဝ်ႈမႃး ထၢင်ႇတမ်ႈၵၢင်ဢူၵ်းၼႆႉၵေႃႈ သမ်ႇသရႃႇဝတ်ႉတုၵ်ႉၶလူင် တေသိုပ်ႇယၢဝ်း ၶပ်ႉၶၢဝ်းၵႂႃႇတိၵ်းတိၵ်းယဝ်ႉ။ တေလႆႈၵူမ်ႈႁူဝ်တုင်းၶၢမ်ႇၽေး ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶလူင် မိပ်ႇငႅၼ်းထုပ်ႉၼၵ်းယူႇတိၵ်းတိၵ်းယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းၼႃႇ။ ၵွပ်ႈၼႆ ပေႃးၵူဝ်တုၵ်ႉၶယူႇၵေႃႈ ၼင်ႇႁိုဝ်ပပ်ႉပိၺ်ႇၸတြႃး ပေႃးတေဢမ်ႇၽိုတ်ႉၶဝ်ႈမႃးလႆႈၼၼ်ႉ တေလႆႈၶတ်းၸႂ်ႁႃလွင်ႈႁႃလၢႆးမၼ်းယဝ်ႉ။ ပေႃးပပ်ႉပိၺ်ႇၸတြႃးၵွႆမူတ်းၵေႃႈ တုၵ်ႉၶသမ်ႇသရႃႇလူင် ၸင်ႇသုတ်းသဵင်ႈယဝ်ႉဝႃႈ တွင်းဝႆႉ။ သႂ်ႇ ႁဝ်းႁဵတ်းႁႂ်ႈမၼ်းမူတ်းသဵင်ႈ ယွတ်ႈသဵင်ႈသေလႃႈ ပေႃးဝႃႈၵေႃႈ တီႈၶၼ်ႇထႃႇၼႆႉ ႁႂ်ႈပေႃးပွင်ႇဢၼတ်ႉတၺၢၼ်ႇလီလီၼၼ်ႉ လူဝ်ႇလႆႈၶတ်းၸႂ်ယဝ်ႉ။ လႅင်းၸႂ်ႁိုဝ်။ ၸွမ်းၼင်ႇ တင်းလုၵ်ႈတင်းလၢင်း တင်းဢူႈတင်းမႄႈ ႁၵ်ႉၵၼ်ႁွမ်ၵၼ်ယူႇၼႆႉ ပိူဝ်ႈဢမ်ႇႁူႉၸၵ်းသင်ႇၶႃႇရဢၼတ်ႉတၼႆႉယဝ်ႉ။ ၸႅင်ႈတီႈႁိုဝ်။ သင်ႁူႉၸၵ်းတီႈတႄႉတီႈမၢၼ်ႇမၼ်းသေ ပွင်ႇလႆႈဢၼတ်ႉတၵႂႃႇၵေႃႈၼႆၸိုင် ၽႂ်ဢမ်ႇႁၵ်ႉဢမ်ႇႁွမ်ၽႂ်လႆႈယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ တူဝ်ၵၢင်ၸႂ်ႁိုဝ်။ ဢထိပ်ႉပႄႇဢၼ်ၼႆႉ မၼ်းပဵၼ်ဢထိပ်ႉပႄႇ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးတမ်းဝႆႉၼၼ်ႉယဝ်ႉ။ ၸွမ်းၼင်ႇတူၼ်တူဝ်မုၼ်ၶမ်းၽြႃးပဵၼ်ၸဝ်ႈ ထူပ်းၸႅင်ႈလႅင်းႁၼ်သေ ႁေႃးတမ်းဝႆႉလႄႈ ၸိူဝ်းႁဝ်းၸိူဝ်းႁႃးၼႆႉၵေႃႈ သင်လႆႈႁဵတ်းၵၢၼ်ယၵ်ႉတူၺ်းၼႂ်းၶၼ်ႇထႃႇၼႆႉယူႇ ပေႃးၼႆၸိုင် တူၼ်တူဝ်ႁႃးၸဝ်ႈၵဝ်ႇ ၶူႈတေလႆႈထူပ်းႁၼ် ဢၼတ်ႉတသၽေႃးမၢၼ်ႇမၢၼ်ႇ ဢေႇၵၢၼ်ႇဢမ်ႇႁၢင်ႉယဝ်ႉ ဢၼ်ဝႃႈၼၼ်ႉ ဢဝ်ႁႅင်းၶိုၼ်ႈယႂ်ႇႁူမ်ၸူမ်းသေ ၶတ်းၸႂ်ႁဵတ်းၵၢၼ်မၼ်းၼႃႇ ယႃႇပၼ်သတိဝႃႈယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵႃႈၼႆႉႁဝ်းတတ်းၵႂၢမ်းသေလႄႈ သမ်ႉတေဢဝ်ဢၵျွင်းသၢင်ႇလူင်ဢုပၵ တင်းလုၵ်ႈၸၢႆးမၼ်း သုၽတ်ႉတပရပိုၵ်ႈၼၼ်ႉ လၢတ်ႈႁေႃးၼႄလူးၵွၼ်ႇ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၽိူဝ်ႇမၼ်းၸဝ်ႈတူၵ်းပဵၼ်ၽြႃးသေယဝ်ႉ ပေႃးၵေႃႈ မၼ်းၸဝ်ႈဢၢၼ်းမိူဝ်းႁေႃးၶျွတ်ႈ ပိၼ်ႇၸဝႅတ်ႉၵီႇ ငႃးဢူးၶဝ်ၸိူဝ်းၼၼ်ႉ ဝႃႈၼႆလႄႈ ၸဝ်ႈၸင်ႇလုၵ်ႉတီႈမႁႃႇပေႃးထိမၢၼ်ႇတႆႇၼႆႉသေ ပႆတိၼ်မိူဝ်းၸူး လူင်ထိူၼ်ႇမိၵတႃႇဝူင်ႇပုၼ်ႉယဝ်ႉ။ ႁဵတ်းၼၼ်လႄႈ ၽွင်းယၢမ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈၸႂႃႉမႃးၼၼ်ႉ တင်းဢုပၵတၵ်ႉၵတွၼ်းလူင်ၵေႃႉၼိုင်ႈ ၸင်ႇမႃးထူပ်းၵၼ်တီႈၵၢင်တၢင်းၼၼ်ႉယဝ်ႉ။ ၽွင်းယၢမ်းၼၼ်ႉ ဢုပၵလူင်ၸင်ႇတၵ်ႉဝႃႈ ဢလူဝ်း ၸဝ်ႈႁဝ်းၼႆႉ ဢသၢၵ်ႈၼိူဝ်ႉၼင်ၸဝ်ႈႁဝ်း ဢိၼ်ႇတြေႇသိၵ်ႉၶႃႇၸဝ်ႈႁဝ်း ပႄႉၵႅၼ်ႇၸိုၼ်ႈပၢင်ႇသႂ်လီ ႁဵတ်းလူင်ႁဵတ်းလၢင် ၵေႃႈပႄႉၵႅၼ်ႇမၼ်ႈတဵင်ႈၼိမ်လီတႄႉတႄႉဝႃႈဝႃႈလႄႈ ဢၼ်ပဵၼ်ဢႃႇၸရိယသြႃႇၸဝ်ႈႁဝ်းၼႆႉ သမ်ႉပဵၼ်ၽူႈလႂ်၊ ၸဝ်ႈၼႆႉသမ်ႉပဵၼ်တပႄးၽႂ်ၶႃႈလႃႇဝႃႈ ႁဵတ်းၼၼ်တွင်ႈထၢမ်ၵႂႃႇယဝ်ႉ။ ၽိူဝ်ႇမၼ်းဢုပၵႁဵတ်းၼၼ်တွင်ႈထၢမ်ၵႂႃႇၵေႃႈ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈၸင်ႇတွပ်ႇဝႃႈ ၵဝ်ၸမ်ႉ ၵဝ်ဢမ်ႇမီးသြႃႇ ၼႂ်းလေႃးၵပတ်းပိုၼ်ႉၼႆႉ ၵဝ်ပဵၼ်သြႃႇပိူၼ်ႈသဵင်ႈသဵင်ႈယဝ်ႉ။ ၸိုဝ်ႈၵဝ်ၸဝ်ႈၸမ်ႉ မီးၸိုဝ်ႈဝႃႈ ဢၼၼ်ႇတသိၼယဝ်ႉ ဝႃႈၼႆ။ ၽြႃးတွပ်ႇပႃးယဝ်ႉ။ ၵမ်းၼၼ်ႉ ၼႂ်းၸႂ်ဢုပၵတၵ်ႉၵတွၼ်းၸင်ႇဝႃႈ ပေႃးၶႂ်ႈၼႆၸိုင် တၢၼ်ႇၸိုဝ်ႈၸႂ်ႈယူႇၵႂႃႇ ဝႃႈၼႆသေလႄႈ ဢဝ်မျၵ်းၼႃႈမၼ်း ဝႄႈပူၼ်ႉၵႂႃႇသေယဝ်ႉ ဢၼ်ဝႃႈၼၼ်ႉ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢုပၵၼႆႉ မၼ်းလႆႈထူပ်းၺႃးၽြႃးဢွၼ်တၢင်းပိူၼ်ႈသုတ်းသုတ်းယဝ်ႉ။ တေႃႈၼႆၵေႃႈ ၽွင်းယၢမ်းၼင်ႇၼၼ်ၼၼ်ႉ ၸွင်ႇမၼ်းၸွတ်ႇမႃးလႆႈႁိုဝ်။ မၼ်းပႆႇၸွတ်ႇလႆႈၵွၼ်ႇၵူၺ်း။ ပိူဝ်ႈၸိူင်ႉႁိုဝ်လႄႈဝႃႈပႆႇၸွတ်ႇ၊ ပိူဝ်ႈဢိၼ်ႇတြေႇမၼ်းပႆႇၵႄႇလႄႈ မၼ်းပႆႇၸွတ်ႇမႃးလႆႈၵူၺ်းဝႃႈ တွင်းဝႆႉ။ ၼႆ ပေႃးဢိၼ်ႇတြေႇပႆႇၵႄႇထူၼ်ႈၵေႃႈ ပႆႇၸွတ်ႇလႆႈၵွၼ်ႇၼႃႇ ဢၼ်ဝႃႈၼၼ်ႉ တွင်းဝႆႉသေၼႃႇ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉၵေႃႈ တွၼ်ႈတႃႇႁႂ်ႈဢိၼ်ႇတြေႇပေႃးၵႄႇထူၼ်ႈမႃးလႂ် တေႃႈယင်းဢမ်ႇႁဵတ်းသေလႄႈ ၵူၺ်းႁူႉၵိူဝ်းတၢင်းယွၼ်းဝႃႈ ႁႂ်ႈထူပ်းၽြႃးသူၼၼ်ႉသူၼႆႉယူႇ ၸႂ်ႈႁိုဝ်။ ပေႃးလွင်ႈႁဵတ်းၵၢၼ်ဢမ်ႇပႃးၵေႃႈ ဢိၼ်ႇတြေႇႁႃးပႆႇၵႄႇလႄႈ ပိၵ်ႉသမ်ႉမိူဝ်းထူပ်းၺႃးၽြႃးသူလႂ်ၼင်ႇသူလႂ်ၵေႃႈ ၽႂ်ဢမ်ႇၸၢင်ႈႁဵတ်းႁိုဝ်တီႈမႂ်းလႆႈၵူၺ်းၼႃႇ။ ဢထိပ်ႉပႄႇမၼ်း ၵေႃႉတေမႅင်ႇပၼ်ၼၼ်ႉ သမ်ႉဢဝ်မႅင်ႇပၼ်ၵႃႈႁိုဝ်ၵေႃႈ ၵေႃႉတေႁပ်ႉဢဝ်ၼႆႉ သမ်ႉလူဝ်ႇမီးတီႈသႂ်ႇတီႈတုင်းၵွၼ်ႇလႄႈ ၸင်ႇဢဝ်လႆႈၵႂႃႇ။ ၸိူင်ႉၼၼ်လႄႈ ၵေႃႉပၼ်ၵေႃႉႁပ်ႉ ၸင်ႇငၢမ်ႇၵၼ် ဝႃႈၼႆယဝ်ႉ။ တူၵ်းၵၢင်ၸႂ်ႁိုဝ်။ ႁဵတ်းၼၼ်လႄႈ ဢုပၵၼႆႉ တင်းမုၼ်ၶမ်းၽြႃးပဵၼ်ၸဝ်ႈ ထူပ်းၵၼ်သေယဝ်ႉ ၼွၵ်ႈၼႆႉ ယူႇယူႇတင်းၼၢင်းသႃႇဝႃႇ ထူပ်းၺႃးၵၼ် တႄႇၼႃႈႁေႃၼႃႈႁိူၼ်းလႂ်သင်လႂ်သေ ၸင်ႇမီးလုၵ်ႈၸၢႆးဢွၼ်ႇမႃးၵေႃႉၼိုင်ႈ လႆႈၸိုဝ်ႈဝႃႈ သုၽတၼၼ်ႉယဝ်ႉ။ ႁဝ်းလၢတ်ႈဢဝ်တီႈပွတ်းပွတ်းမၼ်းသေလႃႈ။ ဢုပၵလူင်ၼႆႉ ၸွမ်းၼင်ႇမၼ်းတႄႇၼႃႈႁိူၼ်းသေ မီးမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ ဢၼ်လႆႈၸိုဝ်ႈဝႃႈ သုၽတၼၼ်ႉယဝ်ႉ ၵူႈဝႃႈၵေႃႈ ၼွၵ်ႈၼႆႉ ၸင်ႇၶိုၼ်းလႆႈသင်ႇဝေႇၵတြႃး ၵူႈသမ်ႇၵူႈပိူင်သေ ဢိၵ်ႇသမ်ႉ ဢၼ်ပူၼ်ႉမႃးမိူဝ်ႈၵွၼ်ႇဢွၼ်ၼႆႉ ယၢမ်ႈလႆႈထူပ်းႁၼ်မႃးပွၵ်ႈၼိုင်ႈသေ လႆႈတူင်ႉတၵ်ႉၵၼ်မႃး ၸဵမ်မိူဝ်ႈၵွၼ်ႇၵွၼ်ႇၼၼ်ႉလႄႈ မၼ်းၸင်ႇဢဝ်ႁဵတ်းတီႈၵိူဝ်းလီသေ ၽႅဝ်ႁွတ်ႈမႃးတီႈၽြႃးပဵၼ်ၸဝ်ႈယဝ်ႉ ၵူႈဝႃႈၵေႃႈ ၵမ်းၼၼ်ႉ မၼ်းဢုပၵၸင်ႇလႆႈဢၵျွတ်ႈတြႃးၵႂႃႇယဝ်ႉၼႆ တွင်းဝႆႉလႃႈ။ ဢၼ်ပဵၼ်လုၵ်ႈၸၢႆးဢုပၵ မီးၸိုဝ်ႈဝႃႈ သုၽတပရပိုၵ်ႈၼၼ်ႉ မၼ်းမီးဢၼ်ၶွင်ႉၸႂ်ၶမ်ၸႂ်မၼ်းဝႆႉ ပျၢတ်ႈသၼႃႇသၢမ်ပိူင်ၼႆႉ မီးလွင်ႈၶႂ်ႈတွင်ႈၶႂ်ႈထၢမ်ယူႇၸိူင်ႉၼၼ်ယဝ်ႉ။ ၸႃႉတႄႇဢဝ်သေမိူဝ်ႈဢသၢၵ်ႈဢယွႆႇမၼ်းတဵမ်ထူၼ်ႈမႃးၼၼ်ႉ ဢၼ်ၶွင်ႉၸႂ်ၶမ်ၸႂ်ယူႇ ပျၢတ်ႈသၼႃႇသၢမ်ပိူင်ၼႆႉ မၼ်းမိူဝ်းယူႇႁိမ်းၸမ်သြႃႇသမႃးၵူႈၵိူင်းၵိူင်းသေ တွင်ႈထၢမ်ယူႇယဝ်ႉ။ ၽွမ်ႉဝႃႈမၼ်းတွင်ႈထၢမ်သေၵေႃႈ ႁႂ်ႈပေႃးတူၵ်းၵၢင်ၸႂ်လႆႈ ႁၢၼ်ႉၸႂ်လႆႈၼၼ်ႉ မၼ်းဢမ်ႇလႆႈၶေႃႈတွပ်ႇမၼ်းသေပွၵ်ႈဝႃႈ ၸိုဝ်ႈၶဝ်တႄႉ ၶဝ်ၶၢမ်ႇဢဝ်ၸိုဝ်ႈဝႃႈၽြႃးသေ ၵႃႈတီႈသြႃႇဢၼ်ဢုပ်ႉႁူဝ်ၵိူင်းတိၵ်း မၼ်းမိူဝ်းထၢမ်သေၵေႃႈ ၶဝ်ဢမ်ႇပၼ်ၶေႃႈတွပ်ႇဢီႈသင်လႆႈၵူၺ်းဝႃႈ ၼႂ်းၸႂ်မၼ်းသုၽၢတ်ႈၼႆႉ ပဵၼ်ႁူၺ်ႇလူင်ၶမ်ဝႆႉယူႇ ဢမ်ႇတူၵ်းလႆႈဝႃႈ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ၸိူဝ်းသူလူဝ်ႇၵဵပ်းတွင်းဝႆႉၼႆႉၸိုင် တင်းၽြႃးတူၵ်းပဵၼ်ၽြႃးလႄႈ တင်းသုၽၢတ်ႈ ၽြႃးၵိူတ်ႇႁၼ်ၼႃႈပဵၼ်ၵူၼ်းမႃးၼႆႉ ၼပ်ႉဢၢၼ်ႇပီဢၢၼ်ႇလိူၼ်မၼ်း ဢမ်ႇပေႃးၵႂႃႇၵၼ်ၵႃႈႁိုဝ် ဢၼ်ဝႃႈၼၼ်ႉ တွင်းဝႆႉလႃႈ။ သုၽၢတ်ႈၼႆႉ ၸွမ်းၼင်ႇမၼ်းၶွင်ႉၶမ်ၸႂ်ဝႆႉ ၶႂ်ႈတွင်ႈၶႂ်ႈထၢမ် ပုၵ်ႉသႃႇသၢမ်ပိူင်ၼၼ်ႉ ပိၵ်ႉသမ်ႉမၼ်းမိူဝ်းတွင်ႈထၢမ်တီႈသြႃႇတိတ်ႉထိလူင်ႁူၵ်းၵေႃႉ ဢၼ်မီးဝႆႉဢွၼ်တၢင်း ၸဵမ်မိူဝ်ႈၽြႃးပႆႇၵႂၢင်ႈၼၼ်ႉၵေႃႈ ပိူဝ်ႈၶဝ်ဢမ်ႇပၼ်ၶေႃႈတွပ်ႇမၼ်းလႆႈလႄႈ မၼ်းဢမ်ႇႁၢၼ်ႉၸႂ်လႆႈ ပဵၼ်ၼၼ်ဝႆႉယူႇယဝ်ႉ။ ယူႇယူႇၵမ်းၼႆႉ မၼ်းသုၽၢတ်ႈၼႆႉ ၸင်ႇဝူၼ်ႉဝႃႈ ၸဝ်ႈၵေႃးတမၼႆႉၵေႃႈ မႃးလႆႈၶၢမ်ႇၸိုဝ်ႈဝႃႈ ပဵၼ်ၽြႃးၼင်ႇၵဝ်ႇလႄႈ တီႈမၼ်းၸဝ်ႈၵေႃႈ ၵဝ်တေမိူဝ်းထၢမ်ၵွၼ်ႇဢေႈ။ တွၼ်ႈၼႆၵေႃႈ ၸဝ်ႈၵေႃးတမၼႆႉ မၼ်းပဵၼ်ၽြႃးမႃးၵေႃႈ ယင်းပႆႇတၼ်းႁိုင်ဢီႈသင်လူင်၊ မၼ်းတိုၵ်ႉဢသၢၵ်ႈလဵၵ်ႉယူႇ ဝႃႈၼႆလႄႈ မၼ်းဢမ်ႇထၢမ်သေ ပႂ်ႉထႃႈယူႇႁဵတ်းၼၼ်ယဝ်ႉဝႃႈ။ ၼႂ်းၸႂ်မၼ်းသုၽၢတ်ႈပရပိူင်ၼၼ်ႉ ဢထၢင်ႇလဵၵ်ႉတေႃႇၽြႃးပဵၼ်ၸဝ်ႈႁဝ်းသေလႄႈ မၼ်းၸဝ်ႈၼႆႉ မၼ်းတိုၵ်ႉဢသၢၵ်ႈလဵၵ်ႉယူႇလႄႈ ၶႄႉပႆႇပၼ်ၶေႃႈတွပ်ႇလႆႈၵွၼ်ႇယူႇ ဝႃႈၼႆလႄႈ မၼ်းၵုမ်ႇပႂ်ႉထႃႈယူႇႁဵတ်းၼၼ်ယဝ်ႉ။ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပုၵ်ႉသႃႇသၢမ်ၶေႃႈ ဢၼ်မၼ်းသုၽၢတ်ႈၶႂ်ႈထၢမ် ဢၼ်ဝႃႈၼၼ်ႉ ၼိုင်ႈ ၵေႃႉဢၼ်ပႆၵႂႃႇၼိူဝ်ၽႃႉၵၢင်ႁၢဝ်ၼၼ်ႉ ၸွင်ႇမီးႁွႆးတိၼ်မၼ်းႁိုဝ်။ သွင် ၼွၵ်ႈသေသႃႇသၼႃႇၸဝ်ႈၼႆႉ တီႈသႃႇသၼႃႇတၢင်ႇၸိူဝ်းၼၼ်ႉ သေႃးတႃႇပၢၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇ ရႁၢၼ်းတႃႇ ဢၼ်ၶဝ်ၸိုဝ်ႈဝႃႈ သမၼၼၼ်ႉ ၸွင်ႇမီးႁိုဝ်။ သၢမ် သင်ႇၶႃႇရတြႃးတင်းၼမ်ၼႆႉ မၼ်ႈၵိုမ်းယူႇလႂ် ၸွင်ႇမီးႁိုဝ်။ ပျၢတ်ႈသၼႃႇသၢမ်ပိူင်ၼႆႉ ၼႂ်းၸႂ်မၼ်းၶႂ်ႈႁူႉၼႅၼ်ႈၼႅၼ်ႈယဝ်ႉ။ ၶေႃႈတွပ်ႇမၼ်းတႄႉ မၼ်းပႆႇလႆႈၵႃႈလႂ်ၵွၼ်ႇ။ တွၼ်ႈၼႆၵေႃႈ တီႈၽြႃးတႄႉ ၸွမ်းၼင်ႇမၼ်းဢထၢင်ႇလဵၵ်ႉဝႆႉလႄႈ မၼ်းပႆႇပဵၼ်ထၢမ်ၵွၼ်ႇၵူၺ်း။ မၼ်းၸဝ်ႈပဵၼ်ၽြႃးမႃး ပႆႇပေႃးႁိုင်သင်လႄႈ မၼ်းတိုၵ်ႉလဵၵ်ႉယူႇ ဢသၢၵ်ႈမၼ်းပႆႇယႂ်ႇ။ ပေႃးၵိုင်ႉၵၢင်ႉထၢမ်ၵေႃႈ ၵူဝ်မၼ်းၸဝ်ႈဢမ်ႇတွပ်ႇလႆႈ ဝႃႈၼႆလႄႈ ယူႇပႂ်ႉထႃႈယူႇယဝ်ႉ။ လႅင်းၸႂ်ႁိုဝ်။ ႁဵတ်းၼၼ်လႄႈ ယူႇယူႇ သမ်ႉပေႃးတေႃႇႁွတ်ႈ သၢၵ်ႈတေႃႇမုၼ်ၶမ်းၽြႃးပဵၼ်ၸဝ်ႈ ၵႂႃႇတေႃႇၸဝ်ႈ ၼပ်ႉလူမ် 45 ဝႃႇယဝ်ႉလႄႈ ၵမ်းၼၼ်ႉ မုၼ်ၶမ်းၽြႃးၵေႃႈ တေမိူဝ်းၶဝ်ႈတၢမ်ႇပရိၼိပ်ႉပၢၼ်ႇ ၵႃႈတီႈလူင်မႆႉပဝ်း ၼႂ်းထိူၼ်ႇဢူးယဵၼ်ႇ ၶုၼ်မႃႇလႃႇမၢင်းၶဝ်ၼၼ်ႉယဝ်ႉ ပေႃးဝႃႈၵေႃႈ ၽွင်းယၢမ်းၼင်ႇၼၼ်ၼၼ်ႉ သုၽၢတ်ႈၵေႃႈ မၼ်းၸင်ႇလႆႈႁူႉလႆႈငိၼ်းၶၢဝ်ႇငၢဝ်း လွင်ႈဝႃႈ ၽြႃးပဵၼ်ၸဝ်ႈတေၶဝ်ႈတၢမ်ႇပရိၼိပ်ႉပၢၼ်ႇၼၼ်ႉယဝ်ႉ။ ၽိူဝ်ႇမၼ်းလႆႈငိၼ်းၶၢဝ်ႇငၢဝ်းသေၵေႃႈ ဢေႃႈ ပျၢတ်ႈသၼႃႇသၢမ်ပိူင် ဢၼ်ၵဝ်ၶႂ်ႈထၢမ်ၼႆႉ ပေႃးဢမ်ႇလႆႈထၢမ်တႄႉ ၶိုၵ်ႉဝႃႈၶိုၵ်ႉယဝ်ႉၼႆ ၼႂ်းၸႂ်မၼ်းဝူၼ်ႉၸိူင်ႉၼၼ်ယူႇယဝ်ႉ။ တီႈၵႃႈၼႆႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉလႃႈၼႃႈ။ မုၼ်ၶမ်းၽြႃးၼႆႉ ပေႃးပႆႇလႆႈၶျွတ်ႈသုၽၢတ်ႈတပရပိုၵ်ႈၼၼ်ႉၵွၼ်ႇ ပေႃးၼႆၸိုင် မၼ်းၸဝ်ႈပႆႇၶဝ်ႈၸၢမ်ႇပရိၼိပ်ႉပၢၼ်ႇၵွၼ်ႇ ဢၼ်ဝႃႈၼၼ်ႉ လွၵ်းတီႈၼႆႈတွင်းဝႆႉ။ ပေႃးပႆႇလႆႈၶျွတ်ႈမၼ်းၵေႃႈ ပႆႇၸၢမ်ႇၵွၼ်ႇသေ ႁူႉတေပႂ်ႉယူႇႁၢၼ်ႉတေႃႇမၼ်းပေႃးႁွတ်ႈမႃးယဝ်ႉ။ မုၼ်ၶမ်းၽြႃးႁဝ်း ယၵ်ႉဝိပသ်သၼႃႇသေ ပႂ်ႉထႃႈယူႇၼႆ တွင်းဝႆႉ။ မၼ်းၸဝ်ႈယၵ်ႉဝေႇတၼႃႇသေ ႁၢၼ်ႉတေႃႇ 3 လိူၼ်လုမ်းလုမ်းၼႆႉ ဢဝ်ၽလသမႃႇပတ်ႉ ယိပ်းသွႆႈၶၼ်ႇထႃႇ ၵိုၵ်းၵပ်းၸပ်းၵၼ်သေ ပႂ်ႉထႃႈသုၽၢတ်ႈတယူႇယဝ်ႉၼႆ ၸဝ်ႈၶိင်းၸဝ်ႈၼၢႆးၶဝ် တွင်းဝႆႉလႃႈ။ တူဝ်ၶၼ်ႇထႃႇၸဝ်ႈ ပႆႇပေႃးယႃႈယၢတ်ႇၽၢတ်ႇၵၼ်ၵႂႃႇၼၼ်ႉ ဢဝ်ၽြႃးသမႃႇပတ်ႉ ယိပ်းသွႆႈၵိုၵ်းၸပ်းၵၼ်ဝႆႉယူႇယဝ်ႉ ဝႃႈၼၼ် တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵျေးၸူးဢၼ်လႆႈၶတ်းၸႂ်ယၵ်ႉဝိပသ်သၼႃႇၼႆႉ မၼ်းၵုမ်းၸွႆႈႁဵတ်းတႄႉႁဵတ်းဝႃႈၵႂႃႇ။ ၸွမ်းၼင်ႇၼႃႈၵၢၼ်မၼ်းမီးၼၼ်ႉ သင်ၶတ်းၸႂ်ႁဵတ်းႁႂ်ႈမၼ်းယဝ်ႉၵၢၼ် တႅတ်ႈတႅတ်ႈၼႅတ်ႈၼႅတ်ႈသေယဝ်ႉ ပေႃးၼႆၸိုင် ထိုင်ၼင်ႇဝၼ်းၼိုင်ႈ ႁဵတ်းၼင်ႇဝႃႈ ဝေႇတၼႃႇၸမ်တၢႆ ဝေႇတၼႃႇတေတၢႆၼၼ်ႉ ၽုတ်းပဵၼ်မႃးသေတႃႉ ပေႃးဢဝ်ပဵၼ်လူႉသုတ်းသေ ထူပ်းႁၼ်ၼိပ်ႉပၢၼ်ႇယူႇၵေႃႈ ဢမ်ႇတၢႆလႆႈၶႄႈ။ မၼ်းႁႄႉတၢင်းတၢႆလႆႈယူႇဢိူဝ်ႈၼႃႇ။ ၸွင်ႇတူၵ်းၵၢင်ၸႂ်ယူႇၼႄႇ ဢၼ်လၢတ်ႈယူႇၼႆႉ ဢၼ်ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶတ်းၸႂ်ႁဵတ်းယူႇ မၼ်းႁၢမ်ႈသီးတၢင်းတၢႆလႆႈယူႇဢႃႈ။ ပေႃးဢဝ်ၽြႃးသမႃႇပတ်ႉ ႁၢမ်ႈသီးတႄႉလႆႈၵႂႃႇ။ ပွင်ႇဝႃႈ ဢႃႇယုင်ႇပြုၼိပ်ႉပၢၼ်ႇယူႇၼၼ်ႉ ဝႃႈၼႆၵႂႃႇ တွင်းဝႆႉ လႅင်းၸႂ်ႁိုဝ်။ ၸိူင်ႉၼင်ႇ သုၽတႃႇပရပိုၵ်ႈၼႆႉ မၼ်းထုၵ်ႇၽြႃးၶျွတ်ႈဢဝ် မၼ်းပဵၼ်သႃႇဝၵဝေႇၼေယၽြႃးယဝ်ႉ ဝႃႈၼၼ် တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သႃႇဝၵၽြႃး ဝေႇၼေယၽြႃး ဢၼ်ဝႃႈၼၼ်ႉ မၼ်းၶဝ်ႈပဵၼ်ပုၵ်ႉၵူဝ်ႇဢၼ် ယွၼ်ႉပိူဝ်ႈၽြႃးၶျွတ်ႈသေ တေလႆႈၸွတ်ႇၵႂႃႇၼၼ်ႉ ဝႃႈၼႆယဝ်ႉ။ ၸႅင်ႈတီႈၵၼ်ယဝ်ႉႁိုဝ်။ ပေႃးလႆႈႁူႉၸၵ်း ဢထိပ်ႉပႄႇၸိူဝ်းၼႆႉသေၵေႃႈ တွၼ်ႈတႃႇသႃႇဝၵၸိူဝ်းဢၼ်တိုၵ်ႉၵိုတ်းယူႇၼႆႉၸိုင် ပေႃးလႆႈႁူႉၸၵ်း ဢထိပ်ႉပႄႇၸိူဝ်းၼႆႉသေၵေႃႈ တွၼ်ႈတႃႇသႃႇဝၵၸိူဝ်းဢၼ်တိုၵ်ႉၵိုတ်းယူႇၼႆႉၸိုင် သြႃႇမၼ်း ၸင်းမၼ်းမီးယူႇ ႁင်းၽႂ်ႁင်းမၼ်းယဝ်ႉ။ ပိၵ်ႉသမ်ႉၽြႃးၶျွတ်ႈၵေႃႈ မၼ်းဢမ်ႇၸွတ်ႇလႆႈ။ သင်သြႃႇမၼ်းၶျွတ်ႈလႄႈ မၼ်းၸင်ႇတေၸွတ်ႇလႆႈ ဢၼ်ဝႃႈၼၼ်ႉ သၽေႃးတီႈၼႆႉ တွင်းဝႆႉ တႅတ်ႈတႅတ်ႈၼႅတ်ႈၼႅတ်ႈ ၵူႈၽႂ်မၼ်းၼႃႇ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ ပေႃးပဵၼ်ၼႆၵေႃႈ သႃႇဝၵဝေႇၼေယ ဢၼ်ဝႃႈၼႆႉ သြႃႇၽႂ်တပႄးမၼ်းယဝ်ႉ ဢၼ်ဝႃႈၼၼ်ႉ လွၵ်းတီႈၵႃႈၼႆႉၼႆႉ ပွင်ႇၸႂ်ၵၼ်ယဝ်ႉၼႄႇ။ ပဵၼ်ၼင်ႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉၵေႃႈ ယၢမ်းတေႃႈလဵဝ်ၼႆႉၸိုင် တင်းႁူတုင်းထွမ်ႇတြႃးလႄႈ တင်းသြႃႇသမႃးႁေႃးၼႄယူႇၼႆႉ မၼ်းၸၢင်ႈထိုၵ်ႈၵၼ်လီလီယဝ်ႉ။ ပေႃးဝႃႈၼႆၵေႃႈ ၸိူဝ်းႁဝ်းၸိူဝ်းႁႃးၼႆႉၸိုင် တင်းသြႃႇသမႃးၸႃႉၼႆႉ တင်းတြႃးၸႃႉၼႆႉ ပေႃးႁဝ်းၶတ်းၸႂ်တႄႉတႄႉဝႃႈဝႃႈယူႇၵေႃႈ ပဵၼ်ၵူၼ်းတေၸွတ်ႇလႆႈယူႇဝႆႉ ဝႃႈၼၼ် တႅပ်းတတ်းတမ်းမၢင်ႇမၢႆဝႆႉ ၵူႈၽႂ်မၼ်းသေလႃႈ။ ပွင်ႇၸႂ်ၵၼ်ယဝ်ႉႁိုဝ်။ ပဵၼ်ၼင်ႇၼႂ်းသႃႇသၼႃႇမုၼ်ၶမ်းၽြႃးမိူဝ်ႈလဵဝ်ၵေႃႈ ပေႃးလႆႈထွမ်ႇငိၼ်းတြႃးသၸ်ႉၸႃႇသေ ဢဝ်ၶဝ်ႈၸႂ်မႅၼ်ႈတီႈၵႂႃႇၵေႃႈ ႁူႉတေလႆႈၸွတ်ႇဢေႇၵႃႇၼမ်ႇႁၢင်ႉယဝ်ႉ။ ဢၼ်ပဵၼ်လွင်ႈယႂ်ႇၶိုၵ်ႉမၼ်းတႄႉ လူဝ်ႇမေႃဢဝ်သၸ်ႉၸႃႇတြႃးၶဝ်ႈၸႂ်လီလီသေ ၵၢၼ်ယၵ်ႉဝိပသ်သၼႃႇၼႆႉ ပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇၵေႃႈ မၼ်းဢမ်ႇလႆႈၵူၺ်းၼႃႇ ဝႃႈၼၼ် တွင်းဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵုမ်ႇပႂ်ႉထႃႈၽြႃးသူႇပၼႃႇသေလႄႈ ၶၢႆႉမိူဝ်ႈၶၢႆႉဝၼ်း ၶၢႆႉလိူၼ်ၶၢႆႉပီယူႇၼၼ်ႉ ၶမ်ႈမီးၵမ်ႈၼမ်ယဝ်ႉ။ ပေႃးဢမ်ႇႁဵတ်းၵၢၼ်ဝိပသ်သၼႃႇၸိုင် ပိၵ်ႉသမ်ႉမိူဝ်းထူပ်းၽြႃးသေလၢႆၵေႃႈ ၽြႃးဢမ်ႇၸၢင်ႈႁဵတ်းႁိုဝ်လႆႈၵူၺ်း။ ၵွပ်ႈၼႆ ၽွင်းယၢမ်းတေႃႈလဵဝ်ၼႆႉ တိုၵ်ႉပဵၼ်ၽွင်းယၢမ်းမိူဝ်ႈတၼ်းဝၼ်းထုၵ်ႇယူႇလႄႈ ၶတ်းၸႂ်ၵၼ်ၵူႈၽႂ်မၼ်းၼႃႇ။ ႁဝ်းသြႃႇပၼ်သတိယူႇယဝ်ႉ။ သႂ်ႇၵမ်းၼႆႉ ႁဝ်းၶိုၼ်းသိုပ်ႇပိုၼ်းၸဝ်ႈသုၽၢတ်ႈၵႂႃႇလႃႈ။ မုၼ်ၶမ်းၽြႃးတႄႉ မၼ်းၸဝ်ႈႁူႉထိုင်ယူႇယဝ်ႉ။ သုၽၢတ်ႈၼႆႉ ၸမ်တေၶဝ်ႈပရိၼိပ်ႉပၢၼ်ႇယၢၼ်ႇယၢၼ်ႇလႄႈ တေႃႇတႄႉၵိုတ်းၽွင်းယၢမ်းမၼ်း မၼ်းဢိတ်းၼိုင်ႈၼၼ်ႉ မၼ်းတေၽႅဝ်ႁွတ်ႈမႃးယဝ်ႉ။ ပေႃးထိုင်ယၢမ်းၼၼ်ႉ မၼ်းၸင်ႇၸွတ်ႇလႆႈယဝ်ႉ။ ဢၼ်ဝႃႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ႁူႉႁၼ်ဝႆႉယူႇယဝ်ႉ။ ႁဵတ်းၼၼ်လႄႈ ယူႇယူႇၵမ်းၼၼ်ႉ မုၼ်ၶမ်းၽြႃးၵေႃႈ ပေႃးထိုင်မိူဝ်ႈၽုၵ်ႈၵၢင်ၼႂ်ၸဝ်ႉ ၶၢဝ်းယၢမ်းဢႃႇယုင်ႇတၢၵ်ႈၼၼ်ႉ မုၼ်ၶမ်းၽြႃးတေၶဝ်ႈၸၢမ်ႇပရိၼိပ်ႉပၢၼ်ႇယဝ်ႉ ပေႃးဝႃႈၵေႃႈ ပဵၼ်ၼင်ႇမိူဝ်ႈၼႆႉတၢမ်းၶမ်ႈ ၶၢဝ်းယၢမ်းလႅပ်ႈသိင်ႇၸွမ်းႁွမ်းၼၼ်ႉ သုၽၢတ်ႈပရပိုၵ်ႈ ၸင်ႇၽႅဝ်ႁွတ်ႈမႃး တမ်ႇဢတမ်ႇၽြႃးပဵၼ်ၸဝ်ႈယဝ်ႉ။ ၽိူဝ်ႇမၼ်းသုၽၢတ်ႈပရပိုၵ်ႈ ၽႅဝ်ႁွတ်ႈမႃးသေ တေမိူဝ်းၶဝ်ႈၸူး တမ်ႇဢတမ်ႇၽြႃးပဵၼ်ၸဝ်ႈယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ ၸဝ်ႈဢႃႇၼၼ်ႇတႃႇမထေႇ ၸင်ႇႁႄႉၵင်ႈဝႆႉ ဢမ်ႇပၼ်မၼ်းမႃးၸမ်ယဝ်ႉ။ ၼႂ်းၸႂ်ၸဝ်ႈဢႃႇၼၼ်ႇတႃႇ ၸင်ႇဝူၼ်ႉဝႃႈ ၶွင်ၼင်ႇတိူင်းတိတ်ႉထိၸိူင်ႉၼႆ ၶဝ်ၵႆႉလႆႈမႃးထၢမ်ၼိုင်ႈထၢမ်သွင် တီႈၽြႃးပဵၼ်ၸဝ်ႈယဝ်ႉ။ ပေႃးမၼ်းသမ်ႉမႃးထၢမ်ၼိုင်ႈထၢမ်သွင်ယူႇ ၵူဝ်ၽြႃးပဵၼ်ၸဝ်ႈႁိူဝ်ႉၸႂ်ႁိူဝ်ႉၶေႃးၼႅၼ်ႈလႄႈ ယၵ်ႉတူၺ်းႁုၼ်ႇႁၢင်ႈတူၼ်တူဝ်မုၼ်ၶမ်းၽြႃးၵေႃႈ သမ်ႉပေႃးထိုင်ယၢမ်းဢၼ်တိုၵ်ႉႁိူဝ်ႉဢူၼ်ႈၼူၼ်းၸႂ်ယူႇယဝ်ႉလႄႈ ၵွပ်ႈၼႆ သင်ဢမ်ႇပၼ်မၼ်းမႃးၸမ် ႁႄႉၵင်ႈဝႆႉလႄႈ ၸင်ႇသၢင်ႇထုၵ်ႇယဝ်ႉ ဝႃႈၼႆလႄႈ ၸဝ်ႈဢၼၼ်ႇတႃႇ ဢမ်ႇပၼ်ဢၶႂၢင်ႉ သုၽၢတ်ႈပတပိုၵ်ႇ မႃးၸမ်ႁိမ်းၽြႃးပဵၼ်ၸဝ်ႈယဝ်ႉဝႃႈ။ ၽွင်းယၢမ်းၼင်ႇၼၼ်ၼၼ်ႉ ၸဝ်ႈရႁၢၼ်းၶဝ်ၼင်ႇၵၼ် ၸင်ႇတၵ်ႉႁိတၵ်ႉႁေႃႈ တေႃႉတႆႇတွင်ႈထၢမ်ၵၼ် လၢတ်ႈၸႃတေႃႇၵၼ်ၼၼ်ႉ ၸင်ႇဢဝ်သဵင်ၶဝ်ၸဝ်ႈ ႁွတ်ႈထိုင်ႁူၶမ်းၽြႃးပဵၼ်ၸဝ်ႈၵႂႃႇသေလႄႈ ၵမ်းၼၼ်ႉ မုၼ်ၶမ်းၽြႃးၸင်ႇဝႃႈ ဢၼၼ်ႇတႃႇဢိူၺ်း ၸမ်ႁိမ်းၵဝ်ၽြႃးၵေႃႈ ပၼ်ဢၶႂၢင်ႉႁႂ်ႈမၼ်းမႃးသေၼႃႈ။ ၽြႃးပူင်ဢမိင်ႉဝႃႈၼၼ်သေ ၽိူဝ်ႇမၼ်းလႆႈဢၶႂၢင်ႉ ၶဝ်ႈၸမ်ႁိမ်းၽြႃးပဵၼ်ၸဝ်ႈယဝ်ႉ ပေႃးဝႃႈၵေႃႈ မၼ်းၸင်ႇၶဝ်ႈၸူးတမ်ဢထမ်ႇၽြႃးပဵၼ်ၸဝ်ႈ ယူႇႁိမ်းၸမ်သေ ဢဝ်ပျႃႉသၼႃႇသၢမ်ပိူင်ၼၼ်ႉ လဝ်ႈလၢတ်ႈတွင်ႈထၢမ်ၵႂႃႇယဝ်ႉဝႃႈၼႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် တူၵ်းၵၢင်ၸႂ်လႆႈၵူႈၵေႃႉယဝ်ႉႁိုဝ် ၸိူဝ်း သုၽၢတ်ႈၼႆႉ ၽိူဝ်ႇမၼ်းလႆႈဢၶႂၢင်ႉၽႅဝ်ႁွတ်ႈမႃး ပၼႃႇသေႇတေႃႇၽြႃးပဵၼ်ၸဝ်ႈယဝ်ႉ ပေႃးဝႃႈၵေႃႈ ဢၼ်မၼ်းၶမ်ၸႂ်ဝႆႉ ၶႂ်ႈႁူႉၸဵမ်မိူဝ်ႈလႂ်ယဝ်ႉလႄႈ ၸင်ႇဢဝ်ပုၵ်ႉသႃႇၵႂၢမ်းသၢမ်ၶေႃႈၼၼ်ႉ ဝႆႈလဝ်ႈတွင်ႈထၢမ်တီႈၽြႃးပဵၼ်ၸဝ်ႈၵႂႃႇယဝ်ႉ။ ၸဝ်ႈႁဝ်းတီႈၶႃႈ၊ ၼိူဝ်ၽႃႉၵၢင်ႁၢဝ်ၼၼ်ႉ ၸွင်ႇမီးႁွႆးတိၼ်ၶႃႈႁိုဝ် ဝႃႈထၢမ်ယဝ်ႉ။ ဢိူဝ်ႈ လုၵ်ႈႁၵ်ႉၸဝ်ႈသုၽၢတ်ႈဢိူၺ်း၊ ၼိူဝ်ၽႃႉၵၢင်ႁၢဝ်ၼၼ်ႉ မၼ်းဢမ်ႇမီးႁွႆးတိၼ်။ ဢေႃႈ ၸဝ်ႈႁဝ်းတီႈၶႃႈ၊ ၼွၵ်ႈသေၵႂၢမ်းသင်ႇၵႂၢမ်းသွၼ် သႃႇသၼႃႇတေႃႇၸဝ်ႈႁဝ်းၼႆႉ ဢၼ်ပဵၼ်တၢင်ႇၸိူဝ်းၼၼ်ႉ မၢၵ်ႈပုၵ်ႉၵူဝ်ႇ ၽူဝ်ႇပုၵ်ႉၵူဝ်ႇ ဢၼ်ၶဝ်ၸိုဝ်ႈဝႃႈ သမၼလႂ် ၸွင်ႇမီးယူႇၶႃႈႁိုဝ် ဝႃႈထၢမ်ထႅင်ႈယဝ်ႉ။ ဢူၺ်း လုၵ်ႈႁၵ်ႉၸဝ်ႈသုၽၢတ်ႈဢိူၺ်း၊ ၼွၵ်ႈသေသႃႇသၼႃႇတေႃႇၵဝ်ၽြႃးၼႆႉ တၶျႃးတၢင်ႇၸိူဝ်းၼၼ်ႉ မၢၵ်ႈပုၵ်ႉၵူဝ်ႇ ၽူဝ်ႇပုၵ်ႉၵူဝ်ႇ ဢၼ်ၶဝ်ၸိုဝ်ႈဝႃႈ သမၼၼၼ်ႉ ဢမ်ႇမီးဝႃႈ။ ဢေႃႈ ၸဝ်ႈႁဝ်းတီႈၶႃႈ၊ သင်ႇၶႃႇရတြႃးတင်းၼမ်ၼႆႉ ဢၼ်မၼ်ႈၵိုမ်းယူႇလႂ် ၸွင်ႇမီးယူႇၶႃႈႁိုဝ် ဝႃႈထၢမ်ထႅင်ႈယဝ်ႉ။ ဢိူဝ်ႈ လုၵ်ႈႁၵ်ႉၸဝ်ႈသုၽၢတ်ႈဢိူၺ်း၊ ၵႃႈပဵၼ်သင်ႇၶႃႇရတြႃးတင်းသဵင်ႈၼႆႉ မၼ်ႈၵိုမ်းယူႇၼႆတႄႉ ဢမ်ႇမီးဝႃႈ ၽြႃးတွပ်ႇၵႂႃႇယဝ်ႉ။ ဢၼ်သုၽၢတ်ႈပတပိုၵ်ႇထၢမ်ၵႂႃႇ ပုၵ်ႉသႃႇသၢမ်ၶေႃႈၼၼ်ႉ မုၼ်ၶမ်းၽြႃးသမ်ႉႁဵတ်းၼႆတွပ်ႇၵႂႃႇယဝ်ႉ ၼႆတွင်းဝႆႉသေလႃႈ။ ၸႅင်ႈတီႈယဝ်ႉႁိုဝ်။ ဢိူဝ်ႈ တီႈၵႃႈၼႆႉၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ထုၵ်ႇလီၵဵပ်းတွင်းဝႆႉၼႆၸိုင် သႃႇသၼႃႇဢၼ်ဝႃႈၼႆႉ ဝႃႈတီႈတတ်းတွၼ်ႈဢၢၼ်ႇပီ ဢၢၼ်ႇလိူၼ်မၼ်းၼၼ်ႉ ဢမ်ႇၸႂ်ႈၼႃႈ။ ဝႃႈတီႈၵႂၢမ်းသင်ႇၵႂၢမ်းသွၼ်ၼႆႉယဝ်ႉ ဢၼ်ဝႃႈၼၼ်ႉ လွၵ်းတီႈၼႆႉ လူဝ်ႇႁူႉဝႆႉယဝ်ႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ် ႁေႃးတမ်းဝႆႉၼၼ်ႉ ဢဝ်ၶဝ်ႈႁူသႂ်ႇၸႂ်သေ ၵျၢင်ႉၸွမ်း ႁဵတ်းၸွမ်းယူႇၼႆႉ သႃႇသၼႃႇယဝ်ႉၼႆ တွင်းဝႆႉ။ ၵႂၢမ်းဢၼ်ဝႃႈ သႃႇသၼႃႇ 5000 ပီမိူင်း ဢၼ်ဝႃႈၼၼ်ႉ သႃႇသၼႃႇဢမ်ႇၸႂ်ႈသႄႈ။ သႃႇသၼႃႇၼႆႉ ပွင်ႇဝႃႈ ၼပ်ႉဢၢၼ်ႇႁူဝ်ပီမၼ်းၼၼ်ႉ ဢမ်ႇၸႂ်ႈၵူၺ်း။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွမ်းၼင်ႇသုၽၢတ်ႈထၢမ်ၵႂၢမ်းပုၵ်ႉသႃႇသၢမ်ၶေႃႈၼႆႉ ၶေႃႈတုတိယၼၼ်ႉ ဝႆႉသတိထွမ်ႇဢဝ်လီလီလူး။ ၼွၵ်ႈသေၵႂၢမ်းသင်ႇၵႂၢမ်းသွၼ်ၸဝ်ႈႁဝ်းၼႆႉ ဢၼ်ၵိုတ်းဝႆႉၵႂၢမ်းသင်ႇၵႂၢမ်းသွၼ်တၢင်ႇၸိူဝ်းၼၼ်ႉ သမၼဝႃႈလႄႈ မၢၵ်ႈပုၵ်ႉၵူဝ်ႇ ၽူဝ်ႇပုၵ်ႉၵူဝ်ႇလႂ် ၸွင်ႇမီးၶႃႈႁိုဝ်။ ပေႃးထၢမ်ဝႃႈၼၼ်ၵႂႃႇၵေႃႈ ၽြႃးသမ်ႉတွပ်ႇဝႃႈ ဢၼ်ၵိုတ်းယူႇၵႂၢမ်းသင်ႇၵႂၢမ်းသွၼ်သႃႇသၼႃႇၶဝ်ၸိူဝ်းၼၼ်ႉ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇဝႃႈလႄႈ သမၼပုၵ်ႉၵူဝ်ႇၼႆႉတႄႉ ဢမ်ႇမီး၊ တြႃးၵႂႃႇႁွတ်ႈၼိပ်ႉပၢၼ်ႇ ဢမ်ႇမီး ဝႃႈၼႆလႄႈ ၽြႃးတွပ်ႇၵႂႃႇယဝ်ႉ။ ဢိူဝ်ႈ ၵႃႈၼႆႉၼႆႉ သႃႇသၼႃႇဢၼ်ဝႃႈၼၼ်ႉ ပွင်ႇဝႃႈ ၵႂၢမ်းသင်ႇၵႂၢမ်းသွၼ်မုၼ်ၶမ်းၽြႃးယဝ်ႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ်မုၼ်ၶမ်းၽြႃး ႁေႃးတမ်းဝႆႉၼၼ်ႉ ႁဝ်းလူဝ်ႇၵျၢင်ႉၸွမ်း ႁဵတ်းၸွမ်း ၶတ်းၸႂ်ၸွမ်းၼႆႉၵူၺ်း ပဵၼ်ပိူင်လူင်မၼ်း။ ဝႃႈတီႈၼပ်ႉဢၢၼ်ႇႁူဝ်ပီႁူဝ်လိူၼ်မၼ်းၼၼ်ႉ ဢမ်ႇၸႂ်ႈ။ ၸိူဝ်းမိူၼ်ၵၼ်ၼႆႉႁိုဝ်။ ႁဵတ်းၸွမ်းမိူဝ်ႈလဵဝ်သေ ႁွတ်ႈတီႈသိမ်းတီႈငိမ်းတုၵ်ႉၶၵႂႃႇယဝ်ႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ်မုၼ်ၶမ်းၽြႃးၼၼ်ႉ ပေႃးၶတ်းၸႂ်ၵျၢင်ႉၸွမ်းႁဵတ်းၸွမ်းယူႇၵေႃႈ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇၼႆႉ မိူဝ်ႈလႂ်သေဢမ်ႇဝႃႈ ပဵၼ်လႆႈယူႇဢႃႈ။ လႅင်းၸႂ်ၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸွင်ႇတူၵ်းၵၢင်ၸႂ်လႆႈယူႇၼႄႇ ဢၼ်ႁေႃးၼႄယူႇမိူဝ်ႈလဵဝ်ၼႆႉ။ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးပူင်ဝႆႉၼၼ်ႉ ႁဝ်းသြႃႇသမ်ႉ သိုပ်ႇႁဵတ်းၵူႈၸရႄႇသေ လၢတ်ႈႁေႃးၼႄ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယူႇယဝ်ႉ။ ပေႃးၼႆၵေႃႈ ၸွမ်းၼင်ႇႁဝ်းသြႃႇ လၢတ်ႈႁေႃးၼႄၵႂႃႇၼႆႉ လူဝ်ႇၵဵပ်းၶဝ်ႈသႂ်ႇၸႂ်သေ ၵျၢင်ႉၸွမ်း ႁဵတ်းၸွမ်းၼႆၵူၺ်းယဝ်ႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵွပ်ႈၼႆ ႁဝ်းသြႃႇဝႃႈယူႇ ၼင်ႇဢၼ်လၢတ်ႈၼႄဝႆႉ လွၵ်းတီႈလူဝ်ႇယၵ်ႉလူဝ်ႇတူၺ်းၼၼ်ႉ ယၵ်ႉပၼ်လႃႈ။ ပေႃးယၵ်ႉယူႇၵေႃႈ မၼ်းၼႆႉ မၢၵ်ႇၼႆႉ မၼ်းတင်းမၼ်း ႁႂ်ႈပေႃးပဵၼ်လွၵ်းၵုတ်ႉတရႃႇမၢၵ်ႇၵႂႃႇၼၼ်ႉ တေသူင်ႇပၼ်ယူႇၵႂႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ တီႈၶၼ်ႇထႃႇပဵၼ်လူႉၼႄယူႇၼႆႉ တႃႇဢဝ်ၺၢၼ်ႇယၵ်ႉယူႇ ဢမ်ႇၵိုတ်းဢမ်ႇလိုဝ်ႈၼၼ်ႉ ပဵၼ်တႃႇဝုၼ်ႇပုၼ်ႈၽွၼ်း ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယဝ်ႉ။ တႃႇႁႂ်ႈပေႃးသူင်ႇႁွတ်ႈတီႈလေႃးၵုတ်ႉတရႃႇမၢၵ်ႇၸႅတ်ႈၵႂႃႇၼၼ်ႉ သမ်ႉပဵၼ်တႃႇဝုၼ်ႇပုၼ်ႈၽွၼ်း လေႃးၵီႇမၢၵ်ႇၼႆႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၶဝ်မၼ်းသေလႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ဢူၺ်း ႁဝ်းပႄႉဢမ်ႇလႆႈထူပ်းၺႃးၽြႃးၼေႃႈ ဝႃႈၼႆ ယႃႇပေၸႂ်လဵၵ်ႉယူႇလႃႈ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ၽူမ်ႈဝႃႈ ဢမ်ႇလႆႈထူပ်းၺႃးတူၼ်တူဝ်ၽြႃးသေၵေႃႈ ၸွမ်းၼင်ႇၵႂၢမ်းသင်ႇၵႂၢမ်းသွၼ်ၽြႃးၼၼ်ႉ ပေႃးဢဝ်ၶဝ်ႈၸႂ်သေ ႁဵတ်းၸွမ်းၵျၢင်ႉၸွမ်းယူႇၵေႃႈ ၵိၵ်ႉၸႃႉယဝ်ႉယူႇ ယဝ်ႉၵၢၼ်ယူႇ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ တူၵ်းၵၢင်ၸႂ်ႁိုဝ်။ သႃႇဝၵၸိူဝ်းဢၼ်ၽြႃးၶျွတ်ႈလႄႈသင်ႇၸွတ်ႈ ဝေႇၼေယၽြႃး ဢၼ်ဝႃႈၼၼ်ႉ ၼႆႉတွင်းဝႆႉ ပိၼ်ႇၸဝၵ်ႉၵီႇ ငႃးဢူးတႄႇငဝ်ႈ ၸဝ်ႈသုၽတ်ႉတ ပရပိုၵ်ႈၵွႆလိုၼ်း မီးၼႆၵူၺ်း တွင်းဝႆႉ ၼႃႈ။ ဢၼ်တိုၵ်ႉၵိုတ်းယူႇ သႃႇဝၵၸိူဝ်းၼႆႉ တင်းၽြႃးဢမ်ႇၵပ်းပၢႆႇၵၼ်ဢီႈသင်ၼႃႈ။ တင်းသြႃႇမၼ်းလႄႈ တင်းသႃႇဝၵမၼ်း မီးဝႆႉႁင်းၽႂ်ႁင်းမၼ်းယဝ်ႉ။ ၵွပ်ႈၼႆ ပိၵ်ႉသမ်ႉဢမ်ႇလႆႈထူပ်းၺႃးၽြႃးၵေႃႈ ယႃႇပေၸႂ်လဵၵ်ႉၼႃႈ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ပဵၼ်ၼင်ႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉၵေႃႈ သြႃႇႁဝ်းလႄႈ တင်းသႃႇဝၵႁဝ်းတင်းႁဝ်း ၵိုၵ်းၵပ်းၵၼ်မႃးယဝ်ႉလႄႈ ဢမ်ႇလူဝ်ႇမီးလွင်ႈၸႂ်လဵၵ်ႉဢီႈသင်သေ ၼႃႈ။ ၸႅင်ႈတီႈႁိုဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဝူၼ်ႉတူၺ်းလေႃႈ တူၼ်တူဝ်မုၼ်ၶမ်းၽြႃး ဢမ်ႇမီးယဝ်ႉလႄႈ ၼွၵ်ႈၼႆႉ တီႈမိူင်းဢိၼ်ႇတိယလႂ် မိူင်းသီႇႁူဝ်ႇလႂ် ပုၵ်ႉၵူဝ်ႇဢၼ်ၸွတ်ႇၵႂႃႇၼၼ်ႉ မၼ်းၵေႇၵေႇဢမ်ႇသိုဝ်ႈၵူၺ်း။ ၼၼ်ႉ သႃႇဝၵၽႂ် သႃႇဝၵမၼ်း ၸွတ်ႇၵႂႃႇသဵင်ႈယူႇယဝ်ႉ။ ပေႃးပဵၼ်ပုၵ်ႉၵူဝ်ႇဢၼ်တေၸွတ်ႇယူႇမၢၼ်ႇမၢၼ်ႇတႄႉ တင်းၽြႃးမီးသေဢမ်ႇမီးသေၵေႃႈ မၼ်းဢမ်ႇၵပ်းၵၢႆႇၵၼ်သေ သႃႇဝၵမၼ်းတင်းမၼ်းယဝ်ႉ ဢၼ်ဝႃႈၼၼ်ႉ လႅင်းၸႂ်ၵၼ်ယဝ်ႉႁိုဝ်။ သႂ်ႇပေႃးၼႆၵေႃႈ တၼ်ႇတိတ်ႉထၢၼ်ႇၸ ပၵ်းမၼ်ႈတမ်းဝႆႉသေလႃႈ။ မုၼ်ၶမ်းၽြႃးႁေႃးပၼ်သုၽတ်ႉၼၼ်ႉ ၵႂၢမ်းတွပ်ႇမၼ်းၸဝ်ႈဝႃႈ သင်ႇၶႃႇရတြႃးတင်းသဵင်ႈၼႆႉ မၼ်ႈၵိုမ်းယူႇၼႆတႄႉ ဢမ်ႇမီးၵူၺ်းဝႃႈ။ တူၵ်းၵၢင်ၸႂ်ႁိုဝ်။ ၵႃႈပဵၼ်သင်ႇၶႃႇရတြႃးတင်းသဵင်ႈၼႆႉ မိူဝ်ႈလႂ်ၵေႃႈ တိုၼ်းဢမ်ႇမၼ်ႈဢမ်ႇၵိုမ်းၵူၺ်း။ ဢၼ်လႂ်ၵေႃႈ မၼ်းဢမ်ႇမၼ်ႈဢမ်ႇၵိုမ်း ပဵၼ်သေလုၵႂႃႇလွၼ်ႉလွၼ်ႉယဝ်ႉ ၼႆတွင်းဝႆႉ။ လွင်ႈဝႃႈ သင်ႇၶႃႇရတြႃး ဢမ်ႇမၼ်ႈဢမ်ႇၵိုမ်းၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူဝ်ထူပ်းတူၺ်းဢဝ်မိူဝ်ႈလဵဝ်ၼႆႉတေႃႈ။ ပေႃးဢဝ်ၺၢၼ်ႇယၵ်ႉတူၺ်း ၼႂ်းၶၼ်ႇထႃႇၸဝ်ႈၵဝ်ႇၼႆႉၵႂႃႇၵေႃႈ တေလႆႈႁူႉတူဝ်ထူပ်းယူႇၵႂႃႇ။ ယွၼ်ႉပိူဝ်ႈသင်ႇၶႃႇရတြႃး ဢမ်ႇမၼ်ႈဢမ်ႇၵိုမ်းလႄႈ မိူဝ်ႈလဵဝ်ၼင်ႈထွမ်ႇတြႃးယူႇၵေႃႈ တေႃႈယင်းဢမ်ႇယူႇၼိမ်ၼိမ်လႆႈ ၸႂ်ႈႁိုဝ်။ ၵုမ်ႇလႆႈၽိုၼ်ႉၽၢႆႇၼၼ်ႉ လႆႈယုၵ်ႉၽၢႆႇၼႆႉယူႇ။ မၢင်ၵမ်းပေႃးၶူမ်းမႃးၵေႃႈ သမ်ႉလႆႈတိုၼ်ႇပၼ်ယၢႆးပၼ်လႂ် ယူႇယူႇသမ်ႉဢဝ်ၶူမ်းႁၢႆၵႂႃႇယဝ်ႉ။ မၢင်ၵမ်းသမ်ႉၵူၼ်ႉမႃးမူၺ်ႇမႃးလႂ် ၶူပ်းမႃးၶိုၼ်ႈမႃးလႂ် ယူႇယူႇသမ်ႉဢဝ်ႁၢႆၵႂႃႇ ႁၢႆၵႂႃႇယဝ်ႉ။ လၢႆးၼိုင်ႈယဝ်ႉလၢႆးၼိုင်ႈ လႆႈၶိုင်ပွင်မုၼ်ႉမႄးပၼ်မၼ်းယူႇယဝ်ႉ။ လွင်ႈၸိူဝ်းၼႆႉ တူဝ်ထူပ်းႁၼ်ၸႅင်ႈယူႇၸိူဝ်းၼႆႉ လႅင်းၸႂ်ႁိုဝ်။ မိူဝ်ႈလဵဝ် ၽွင်းတိုၵ်ႉၼင်ႈယူႇ ပႆႇၶၢႆႉတီႈၼႆႈ ပေႃးဢဝ်ၺၢၼ်ႇယၵ်ႉတူၺ်းၼႂ်းတူဝ်ၼႆႉၵႂႃႇၸိုင် မၼ်းၸႅင်ႈတီႈယူႇၵႂႃႇ။ ၽွင်းတိုၵ်ႉၼင်ႈယူႇႁဵတ်းၼႆၼႆႉ ယူႇယူႇဢဝ်ၵွင်ႈၵေႃႈၼၵ်းမႃး ငွၵ်ႈၶေႃးၵူၼ်ႉမႃးလႄႈ ပေႃးသမ်ႉမုၼ်ႉမႄးပၼ်သေ သမ်ႉဢဝ်မၼ်းမူတ်းႁၢႆၵႂႃႇသေယဝ်ႉ ယူႇယူႇဢဝ်ဢႅင်ႈၵူၼ်ႉဢႅင်ႈၶိုၼ်ႈမႃးလႄႈ ပေႃးမႄးယိုတ်ႈပၼ်မၼ်းသေၵေႃႈ သမ်ႉဢဝ်ႁၢႆၵႂႃႇၼင်ႇၵဝ်ႇယဝ်ႉ။ ယူႇယူႇသမ်ႉဢဝ်လင်ၶူမ်းမႃးလႄႈ ပေႃးဢဝ်မိုဝ်းဢွၼ်ႇပုၼ်ႇၶဝ်ႈၵႂႃႇယၢႆးပၼ်မၼ်းသေၵေႃႈ သမ်ႉဢဝ်ႁၢႆၵႂႃႇသေယဝ်ႉ။ ႁဵတ်းၼႆလႄႈ ၼႂ်းတူဝ်ၶၼ်ႇထႃႇလူင်ၼႆႉ ၽုတ်းပဵၼ်မႃးၵူႈလၢႆးလၢႆးသေ သမ်ႉဢဝ်မူတ်းႁၢႆ မူတ်းႁၢႆၵႂႃႇလႄႈ မၼ်းမီးဢၼ်ပဵၼ်ဢၼ်လူႉသေႇသေႇယူႇယဝ်ႉ။ ၸွႆႈမႅၼ်ႈၵၼ်ၼႆႁိုဝ်။ ရုပ်ႈၵေႃႈထွၵ်ႇလႆႈ၊ ဝေႇတၼႃႇၵေႃႈထွၵ်ႇလႆႈ၊ ၸႂ်ၵေႃႈထွၵ်ႇလႆႈ၊ ထွၵ်ႇလႆႈလူႉလႅဝ်ယူႇယဝ်ႉ။ ဢုပမႃႇ ၸႂ်ဢွၼ်ႇဢၼ်ၼိုင်ႈ ၽုတ်းပဵၼ်မႃးသေၵေႃႈ ပဵၼ်သေလူႉၵႂႃႇယဝ်ႉ။ ၸႂ်ဢီႈသင်ၶႂ်ႈပဵၼ်မႃး ပဵၼ်မႃး၊ ၵႃႈဢၼ်ၽုတ်းပဵၼ်မႃးၼၼ်ႉ ၶိုၼ်းလူႉၵႂႃႇ လူႉၵႂႃႇလွၼ်ႉလွၼ်ႉယဝ်ႉ။ သင်ႇၶႃႇရသၽေႃးတြႃးၼႆႉ လွင်ႈဢမ်ႇမၼ်ႈဢမ်ႇၵိုမ်းၼၼ်ႉ မၼ်းႁဵတ်းၼႆၼႄယူႇယဝ်ႉ ၼႆတွင်းဝႆႉ။ ၵႃႈပဵၼ်သင်ႇၶႃႇရ ရုပ်ႈၼၢမ်ႇတြႃးတင်းသဵင်ႈၼႆႉ လႆႈတုင်းၶၢမ်ႇဢၵျွင်းၶိုင်ပွင် မုၼ်ႉမႄးယူႇၼၼ်ႉယဝ်ႉ ၼႆတွင်းဝႆႉလႃႈ။ ပေႃးၼႆၼႆၸိုင် ၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ၸွမ်းၼင်ႇသြႃႇသမႃးႁဝ်း ၼမ်ၼႆႉ ပဵၼ်ၵၢၼ်ႁဝ်းႁႃး ၸဝ်ႈၵဝ်ႇယဝ်ႉႁွႆး ဝႃႈၼၼ် တႅပ်းတတ်းတမ်းမၢင်မၢႆဝႆႉ ၵူႈၽႂ်မၼ်းသေလႃႈ။ တွၼ်ႈတႃႇၵၢၼ်ႁႃးၸဝ်ႈၵဝ်ႇလူဝ်ႇႁဵတ်းၼႆႉ ပေႃးႁႃးၸဝ်ႈၵဝ်ႇႁဵတ်းၵေႃႈ လွင်ႈဢမ်ႇမၼ်ႈဢမ်ႇၵိုမ်းၼၼ်ႉတႄႉ ၶၼ်ႇထႃႇလူင်ၼႆႉ တေလၢတ်ႈၼႄယူႇဝႃႈ လႅင်းၸႂ်ႁိုဝ်။ ၵွပ်ႈၼႆ ၵၢၼ်ႁႃးၸဝ်ႈၵဝ်ႇ ၵၢၼ်မၢၵ်ႇတၢင်ႇၼႆႉ တေလႆႈႁဵတ်း။ ပေႃးႁဵတ်းၵေႃႈ လွင်ႈသင်ႇၶႃႇရ ဢမ်ႇမၼ်ႈဢမ်ႇၵိုမ်းၼၼ်ႉ တူဝ်ၶၼ်ႇထႃႇလူင်ၼႆႉ တေလၢတ်ႈဢွၵ်ႇမွၵ်ႇၼႄႁႃးယူႇဝႃႈ ႁၼ်ၸႂ်ႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵမ်းၼႆႉ ႁဝ်းၶိုၼ်းသိုပ်ႇၵႂၢမ်းသုၽၢတ်ႈထၢမ်ၼၼ်ႉၵႂႃႇလႃႈ။ ၸွမ်းၼင်ႇသုၽၢတ်ႈပရပိုၵ်ႈထၢမ်ၵႂႃႇ ပျၢတ်ႈသၼႃႇသၢမ်ပိူင်ၼၼ်ႉ ဢၼ်ပဵၼ်ၶေႃႈၵမ်းလိုၼ်းသုတ်းသုတ်းၼႆႉ လွင်ႈဝႃႈ သင်ႇၶႃႇရတြႃး ဢမ်ႇမၼ်ႈဢမ်ႇၵိုမ်းၼႆႉၸိုင် မုၼ်ၶမ်းၽြႃးႁေႃးပူင်ၼႄ ဢၼ်ၵႂၢင်ႈမၼ်းၵႂႃႇယဝ်ႉ။ မုၼ်ၶမ်းၽြႃးဝႃႈ ဢႃႇၵႃႇတေဝ ပတ်ႉတႃႇ ၼတ်ႉထိ၊ တမၼေႃး ၼတ်ႉထိ ပႃႇႁိရေ၊ သင်ႇၶႃႇရႃႇ တတ်ႉတတႃႇ ၼတ်ႉထိ၊ ၼတ်ႉထိ ပုတ်ႉထေႃး ၼ မေႇၸိတံ ဝႃႈ။ ၼိူဝ်ၽႃႉၵၢင်ႁၢဝ်ၼၼ်ႉ ဢမ်ႇမီးႁွႆးတိၼ်။ ၼွၵ်ႈသေသႃႇသၼႃႇတေႃႇၵဝ်ၽြႃးၼႆႉ ဢၼ်ပဵၼ်သႃႇသၼႃႇတၢင်ႇၸိူဝ်းၼၼ်ႉ မၵ်ႉၵထၢၼ်ႇ ၽြႃးထၢၼ်ႇ ရႁၢၼ်းတႃႇ ဝႃႈၼၼ်ႉ ဢမ်ႇမီး။ ၵႃႈပဵၼ်ရုပ်ႈၼၢမ်ႇၶၼ်ႇထႃႇ သင်ႇၶႃႇရတြႃးတင်းသဵင်ႈၼႆႉ ၶိုင်ၶမ်ႉမၼ်ႈၵိုမ်းယူႇ ဝႃႈၼႆ ဢၼ်ၼိုင်ႈၵေႃႈဢမ်ႇမီး။ ၽြႃးၵူႈသူသူၼႆႉၸမ်ႉ လွင်ႈတူင်ႉၼိုင်ၼၼ်ႉ ဢမ်ႇမီးႁေႃႈ ဝႃႈၼႆလႄႈ ဢဝ်ဢထိပ်ႉပႄႇၼႆႉ ပိုတ်ႇၸႅင်ႈလႅင်းၼႄ ဢၼ်ၵႂၢင်ႈမၼ်းၵႂႃႇယဝ်ႉ။ ပေႃးဝႃႈၵေႃႈ သုၽၢတ်ႈၼႆႉ တိုၵ်ႉၼင်ႈယူႇ ဢမ်ႇၶၢႆႉတီႈ ဢဝ်မၼ်းတူၵ်းပဵၼ်ဢၼႃႇၵၢမ်ႇၵႂႃႇသေယဝ်ႉ။ ဢၼ်ဝႃႈၼၼ်ႉ တွင်းဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁၼ်ၸႂ်ၵၼ်ယဝ်ႉႁိုဝ်ၼႆ သုၽၢတ်ႈပရပိုၵ်ႈၼႆႉ မၼ်းၶႅမ်ႉတူၵ်းတီႈၵႂႃႇၵႃႈႁိုဝ် ဢၼ်ဝႃႈၼၼ်ႉ ၸွႆႈမႅၼ်ႈၵၼ်ယဝ်ႉႁိုဝ်။ သုၽၢတ်ႈၼႆႉ မၼ်းၶႅမ်ႉပုၼ်ႈတႃႇမၼ်းၵူၺ်း ဢမ်ႇၸႂ်ႈၼႃႇ။ ပႃးၸဵမ်ပုၼ်ႈတႃႇၵူၼ်းပၼ်ၼွင်ႉပၼ်လင် သိုပ်ႇႁွႆးတွႆႇငိုၼ်းၵၼ်မႃး တေႃႇႁွတ်ႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉ ၽႂ်ပေႃးမီးဢၵျူဝ်းယႂ်ႇယႂ်ႇၼမ်ၼမ်ၼၼ်ႉ မၼ်းၸဝ်ႈၵုမ်းၸွႆႈပၼ်ယူႇယဝ်ႉ။ ပေႃးဝႃႈၼႆ ဢမ်ႇၽိတ်းယဝ်ႉၵူၺ်း။ ၸဝ်ႈသုၽၢတ်ႈရႁၢၼ်းၼႆႉ မၼ်းတူၵ်းပဵၼ်ဢၼႃႇၵၢမ်ႇယဝ်ႉသေ ၵမ်းလိုၼ်းသုတ်းမၼ်း သမ်ႉဢဝ်ပျၢတ်ႈသၼႃႇဢၼ်ၼိုင်ႈ ထၢမ်ထႅင်ႈယဝ်ႉ။ ထၢမ်ဝႃႈႁိုဝ် ဢၼ်ဝႃႈၼၼ်ႉ။ ဢေႃႈ ၸဝ်ႈႁဝ်းတီႈၶႃႈ၊ ပေႃးၸဝ်ႈႁဝ်းဢမ်ႇမီးသေၼွၵ်ႈၼႆႉၸိုင် ဢၼ်ပဵၼ်သႃႇသၼႃႇတေႃႇၸဝ်ႈႁဝ်းၼႆႉ တေယုၵ်ႉသိမ်းၵႂႃႇယဝ်ႉၶႃႈၼႄ။ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈႁဝ်း တေၵွႆဝွတ်ႈၵႂႃႇယဝ်ႉၶႃႈၼႄ ဝႃႈၼႆလႄႈ ၸဝ်ႈသုၽၢတ်ႈရႁၢၼ်း ဝႆႈလဝ်ႈတွင်ႈထၢမ်ၵႂႃႇယဝ်ႉ။ ၵႂၢမ်းထၢမ်ၶေႃႈၼႆႉ မိူၼ်ၵၼ်တင်းဝႃႈ ထၢမ်ပၼ် ၸဝ်ႈၶိင်းၸဝ်ႈၼၢႆးၶဝ်ၼႆႉ ၸႅတ်ႈၸႅတ်ႈယဝ်ႉ။ သမ်ႉဝႃႈၼႆၵေႃႈ ဢမ်ႇၽိတ်းယဝ်ႉၵူၺ်း၊ တူၵ်းၵၢင်ၸႂ်ႁိုဝ်။ ပေႃးမၼ်းၸဝ်ႈထၢမ်ၵႂႃႇၸိူင်ႉၼၼ်ၵေႃႈ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇႁေႃးဝႃႈ ဢိမေဝ တုပတ ဘိက္ခု တမႃႇ ဢတုင်ႇၺေႃး လေႃးၵေႃး ဢရႁၼ်ႇတေႇႁိ ဢတ်ႉတႃႇ ဝႃႈ။ ဢၼ်ၶဝ်ႈထမ်းသႃႇသၼႃႇတေႃႇၵဝ်ၽြႃးယူႇလႄႈ ၸဝ်ႈရႁၢၼ်းၸိူဝ်းၼႆႉ ပေႃးယူႇသဝ်းၵႂႃႇလီလီငၢမ်းငၢမ်းသေ ၶတ်းၸႂ်ၵျၢင်ႉၵၢၼ်ဢွၵ်ႇလွတ်ႈယူႇ ပေႃးၼႆၸိုင် ၼႂ်းလေႃးၵလူင်ၼႆႉ မိူဝ်ႈလႂ်ၵေႃႈ ရႁၼ်းတႃႇ ဢမ်ႇလိပ်းဢမ်ႇႁၢမ်းလႆႈဝႃႈ။ မုၼ်ၶမ်းၽြႃး ပူင်ၵႂၢမ်းႁေႃးတွပ်ႇဝႃႈၼႆၵႂႃႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပွင်ႇၸႂ်ၵႂႃႇလီလီယဝ်ႉ ၸႂ်ႈႁိုဝ်။ တီႈလူဝ်ႇၸႂ်လဵၵ်ႉလႂ် ၸွင်ႇမီးၵွၼ်ႇၼႄႇ၊ သမ်ႉလူဝ်ႇဢီႈသင်ထႅင်ႈၵွၼ်ႇၼႃႇ။ ၼႆႉသမ်ႉပေႃးၵုမ်ႇထူၼ်ႈတဵမ်ထူၼ်ႈယူႇ ၵူႈသမ်ႇၵူႈပိူင်ယဝ်ႉၸိုင် မုၼ်ၶမ်းၽြႃးဝႃႈ ၵႂၢမ်းသင်ႇၵႂၢမ်းသွၼ် ထမ်ႇမတေႇသၼႃႇ တေႃႇၵဝ်ၽြႃးမီးယူႇလႄႈ ပေႃးၵျၢင်ႉၸွမ်းႁဵတ်းၸွမ်းယူႇၵေႃႈ ၼႂ်းသႃႇသၼႃႇၼႆႉ ရႁၼ်းတႃႇ ဢမ်ႇလိပ်းဢမ်ႇႁၢမ်းလႆႈသေပွၵ်ႈဝႃႈ။ ၸဝ်ႈသုပၢတ်ႈရႁၢၼ်းၼၼ်ႉ ပႃးၸဵမ်ပုၼ်ႈတႃႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉသေ မၼ်းၸဝ်ႈထၢမ်ၵႂႃႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေၼႃႇ။ ၸႃႉလီၸႂ်လဵၵ်ႉလႂ် ၸႃႉလီၶီၸႂ်မႆႈၸႂ်လႂ်ၵေႃႈ ဢမ်ႇမီးဢီႈသင်ယဝ်ႉၵူၺ်း။ ဢၼ်တႃႇလူဝ်ႇဢွၵ်ႇလွတ်ႈ တႃႇလူဝ်ႇၸွတ်ႇၼႆႉ တင်းတူၼ်တူဝ်မုၼ်ၶမ်းၽြႃးပဵၼ်ၸဝ်ႈ မီးသေဢမ်ႇမီးသေၵေႃႈ မၼ်းဢမ်ႇၵပ်းၵၢႆႇသင်ၵၼ် ဢၼ်ဝႃႈၼၼ်ႉ ၸွႆႈမႅၼ်ႈၵၼ်ယဝ်ႉ ၸိုဝ်ႈၼႄႇ။ ဢၼ်ၵပ်းၵၢႆႇၵၼ်ယူႇၼႆႉတႄႉ တင်းလွင်ႈၶတ်းၸႂ်ဢမ်ႇၶတ်းၸႂ်ၼႆႉၵူၺ်း မၼ်းၵပ်းၵၢႆႇၵၼ်။ ပေႃးၶတ်းၸႂ်ၵေႃႈတေလႆႈ၊ ပေႃးဢမ်ႇၶတ်းၸႂ်ၵေႃႈဢမ်ႇလႆႈ ၼႆၵူၺ်း။ လႅင်းၸႂ်ႁိုဝ်။ တွၼ်ႈတႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ဢၼ်လူဝ်ႇတႄႉ လူဝ်ႇလွင်ႈၼိုင်ႈၵူၺ်း။ လွင်ႈၼိုင်ႈဢၼ်ဝႃႈၸမ်ႉ ပဵၼ်လွင်ႈႁႃးၸဝ်ႈၵဝ်ႇမီးတၢင်းၶၢၼ်ႉယႂ်ႇယူႇၼၼ်ႉယဝ်ႉ။ ၼႆႉတႄႉ လူဝ်ႇမုၼ်ႉမႄးၵၼ်ယူႇၼႃႇ။ ၸွႆႈမႅၼ်ႈယဝ်ႉႁိုဝ်။ ၼႆႉ ၸဝ်ႈၵဝ်ႇတူၺ်းႁၼ်ဢပျတ်ႈၸဝ်ႈၵဝ်ႇသေလႄႈ လူဝ်ႇမုၼ်ႉမႄးၸႂ်ၸဝ်ႈၵဝ်ႇၽႂ်းၽႂ်းယဝ်ႉ။ ၸွမ်းၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢမ်ႇပွင်ႇဢမ်ႇလႅင်းသေ မီးလွင်ႈပၢၼ်ႉၶမ်ၸႂ်ယူႇၼၼ်ႉတႄႉ ႁဝ်းသြႃႇမႃးၵုမ်းၸွႆႈလႆႈယူႇၼႃႇ။ ၵူၺ်းၼႃႇ တၢင်းၶၢၼ်ႉၶမ်ၸႂ်ယူႇၼၼ်ႉတႄႉ ႁဝ်းဢမ်ႇၸၢင်ႈႁဵတ်းႁိုဝ်ၼႃႇ။ ၼႃႇ ၸွႆႈမႅၼ်ႈယဝ်ႉႁိုဝ်။ ၸွမ်းလူၺ်ႈတၢင်းၶၢၼ်ႉယႂ်ႇသေ ယူႇလၢႆပႅတ်ႈဢမ်ႇၶႂ်ႈႁဵတ်း ပေႃးၼႆတႄႉ ႁဝ်းသြႃႇဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇသေ လွင်ႈတၢင်းၶၢၼ်ႉယႂ်ႇၼႆႉတႄႉ ၸဝ်ႈၵဝ်ႇလူဝ်ႇၶတ်းၸႂ်တိုၵ်းပႅတ်ႈဢဝ်ႁင်းၵူၺ်းၸဝ်ႈၵဝ်ႇယဝ်ႉ။ ၸႅင်ႈတီႈယဝ်ႉႁိုဝ်။ ဢၼ်ၼင်ႈတြႃးသေ ၵၢၼ်ႉတီႈယွၼ်ႉပိူဝ်ႈဢမ်ႇၶၢမ်ႇလႆႈၼၼ်ႉတႄႉ ႁဝ်းသြႃႇမေႃမုၼ်ႉမႄးပၼ်လႆႈယူႇ။ ၵူၺ်းၼႃႇ ဢၼ်ၶၢၼ်ႉသေဢမ်ႇၶႂ်ႈႁဵတ်းၼၼ်ႉတႄႉ ႁဝ်းသြႃႇဝႆႉပၼ်ပုၼ်ႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မုၼ်ႉမႄးဢဝ်ၵူၺ်းၽႂ်ၵူၺ်းမၼ်းယဝ်ႉ။ တၢင်းၶၢၼ်ႉၼႆႉ မီးပဵၼ် 16 မဵဝ်းဢေႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶႄႉမုၼ်ႉမႄးလႆႈယူႇ။ ၵတ်းၵေႃႈၵတ်းၼႃႇၽႅဝ်၊ မႆႈၵေႃႈမႆႈၼႃႇၽႅဝ်၊ ၸဝ်ႉၵေႃႈၸဝ်ႉၼႃႇၽႅဝ်၊ လႃႈၵေႃႈဝႃႈ လႃႈၼႃႇၽႅဝ် ဝႃႈၼႆၸႃႉၵႂႃႇ။ တၢင်းၶၢၼ်ႉလူင် 16 ပိူင်ၼႆႉ ၼႂ်းဢဵင်ႇၵုတ်ႉတူဝ်ႇႁေႃးတမ်းဝႆႉမီးၵႂႃႇ။ ၵွပ်ႈၼႆ ႁႂ်ႈပေႃးတိုၵ်းပႅတ်ႈလႆႈတၢင်းၶၢၼ်ႉလူင်ၼႆႉ ပဵၼ်တႃႇဝုၼ်ႇပုၼ်ႈၽွၼ်းၸဝ်ႈၵဝ်ႇယဝ်ႉ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉၵူႈၽႂ်မၼ်းသေလႃႈ။ ဢၼ်ၵၢၼ်ႉယွၼ်ႉပိူဝ်ႈၼင်ႈတြႃးဢမ်ႇၶၢမ်ႇလႆႈၼၼ်ႉတႄႉ ႁဝ်းသြႃႇဢဝ်တႃႇဝုၼ်ႇယဝ်ႉၼႃႇ။ ဢၼ်ၶၢၼ်ႉဢမ်ႇၶႂ်ႈၼင်ႈတြႃးၼၼ်ႉတႄႉ ၸဝ်ႈယေႃးၵီႇၶဝ်ဢဝ်တႃႇဝုၼ်ႇၼႃႇ။ ဢဝ်တႃႇဝုၼ်ႇသေ ၸွမ်းၼင်ႇသြႃႇသမႃး ၼႄပၼ်ၶူးပၼ်လၢႆးမၼ်းဝႆႉၼၼ်ႉ ၶတ်းၸႂ်ႁဵတ်းၸွမ်းၵူႈၽႂ်မၼ်းလႃႈ။ ၼႆႉ ဢဝ်ၺၢၼ်ႇယၵ်ႉတူၺ်းတီႈၶၼ်ႇထႃႇၼႆႉၵူၺ်း။ တီႈၶၼ်ႇထႃႇၼႆႉ ဢီႈသင်ၶႂ်ႈမႃးမႃး၊ ဢဝ်ၺၢၼ်ႇယၵ်ႉႁႂ်ႈပေႃးႁၼ်ထိုင် ဢၼိၸ်ႉၸလၵ်ႉၶၼႃႇ လွင်ႈဢမ်ႇမၼ်ႈဢမ်ႇၵိုမ်းၼၼ်ႉၵူၺ်းလႃႈ။ ၸႅင်ႈတီႈၵၼ်ယဝ်ႉႁိုဝ်။ ၵႃႈဢၼ်ၽုတ်းပဵၼ်မႃးတီႈၶၼ်ႇထႃႇၼႆႉ ဢဝ်ၺၢၼ်ႇယၵ်ႉတူၺ်းမၼ်းသေ ဢေႃႈ ဢမ်ႇမၼ်ႈႁွႆး၊ ဢေႃႈ ဢမ်ႇၵိုမ်းႁွႆး ဢၼ်ဝႃႈၼၼ်ႉ ယၵ်ႉပၼ်ၼႃႈ။ ၸွမ်းၼင်ႇထမ်ႇမဢွၼ်ႇၼိုင်ႈဢၼ် ဢၼ်ၽုတ်းပဵၼ်မႃးၼၼ်ႉ ပေႃးဢဝ်ၺၢၼ်ႇယၵ်ႉၸွမ်းလွင်ႈမၼ်းဢမ်ႇမၼ်ႈဢမ်ႇၵိုမ်းယူႇ ပေႃးၼႆၸိုင် ပဵၼ်ပဵၼ်ႇသဵင်ႇၵိၵမၵ်ႉယူႇယဝ်ႉ။ ပေႃးႁဵတ်းၼၼ်ယၵ်ႉယူႇ ဢဝ်ၺၢၼ်ႇၵႄႇထူၼ်ႈမႃးၵေႃႈ ပဵၼ်ႇသဵင်ႇၵိၵမၵ်ႉၼႆႉ မၼ်းတင်းမၼ်း ႁႂ်ႈပေႃးပဵၼ် ဢထႅင်ႇၵိၵမၵ်ႉၵႂႃႇၼၼ်ႉ မၼ်းတေသူင်ႇပၼ်ယူႇယဝ်ႉ။ တူၵ်းၵၢင်ၸႂ်ႁိုဝ်။ ၵႃႈဢၼ်ၽုတ်းပဵၼ်မႃးၼၼ်ႉ လူဝ်ႇယၵ်ႉတူၺ်းပၼ် ဢမ်ႇၵိုတ်းဢမ်ႇလိုဝ်ႈၼၼ်ႉတႄႉ ပဵၼ်တႃႇဝုၼ်ႇပုၼ်ႈၽွၼ်းႁႃးၸဝ်ႈၵဝ်ႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ၼိပ်ႉပၢၼ်ႇၼႆႉ မၼ်းမီးဢဝ်ႁိမ်းၶၼ်ႇထႃႇသုတ်းၵွႆၵႂႃႇၼၼ်ႉၵူၺ်း။ ဢမ်ႇလူဝ်ႇႁႃတီႈၵႆသေၼႃႇ၊ ယၵ်ႉႁႂ်ႈၶၼ်ႇထႃႇပေႃးသုတ်းၵွႆၵႂႃႇၵူၺ်းလႃႈ။ ပေႃးၶတ်းၸႂ်ၵေႃႈ တေသုတ်းၵႂႃႇ။ ပေႃးၶၼ်ႇထႃႇသုတ်းသေ ၼိပ်ႉပၢၼ်ႇၽုတ်းမႃးၼၼ်ႉ တေထူပ်းယဝ်ႉ။ ပေႃးပဵၼ်လူႉပဵၼ်လူႉၼႆ သုတ်းၵႂႃႇၵေႃႈ တီႈဢမ်ႇပဵၼ်ဢမ်ႇလူႉၼၼ်ႉ ဢလူဝ်ႇလူဝ်ႇ ၽုတ်းမႃးယဝ်ႉၵႂႃႇ။ တီႈဢမ်ႇပဵၼ်ဢမ်ႇလူႉၼႆႉ ၼိပ်ႉပၢၼ်ႇဢႃႇယုင်ႇယဝ်ႉ။ ၵွပ်ႈၼႆ ပေႃးၶႂ်ႈလႆႈၼိပ်ႉပၢၼ်ႇၵေႃႈ တေလႆႈယၵ်ႉတူၺ်းၶၼ်ႇထႃႇၼႆႉ။ တီႈၶၼ်ႇထႃႇၼႆႉဝႃႈၵေႃႈ ၶႂ်ႈယၵ်ႉဝေႇတၼႃႇၵေႃႈယၵ်ႉ၊ ၶႂ်ႈယၵ်ႉၸႂ်ၵေႃႈယၵ်ႉ၊ ၶႂ်ႈယၵ်ႉတီႈယုၵ်ႉၼႆႉၵေႃႈယၵ်ႉ။ ဢၼ်ၶႂ်ႈယၵ်ႉၼၼ်ႉ ၸိူၵ်ႈဢၼ်လႂ်ၵေႃႈ လိူၵ်ႈဢဝ်သေ ႁဵတ်းတီႈယၵ်ႉသေ ယၵ်ႉတူၺ်းယူႇလႃႈၼႃႇ။ ၼမ်ၼမ်ဢမ်ႇလူဝ်ႇသေ ယၵ်ႉဢၼ်လဵဝ်ၵူၺ်း။ မၼ်းၼိုင်ႈဢၼ်ၼႆႉ ႁႂ်ႈပေႃးသုတ်း ဢဝ်ၺၢၼ်ႇၸွမ်းပၼ်။ ပေႃးသုတ်းၵေႃႈ တေထူပ်းၼိပ်ႉပၢၼ်ႇၵႂႃႇၼႃႇ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် သုၽၢတ်ႈပရပိုၵ်ႈၼၼ်ႉ သင်ႇၶႃႇရႃႇ တတ်ႉတရႃႇ ၼတ်ႉထိ၊ သင်ႇၶႃႇရတြႃးၼႆႉ ဢမ်ႇမၼ်ႈဢမ်ႇၵိုမ်း ဝႃႈၼႆလႄႈ မုၼ်ၶမ်းၽြႃး ပုတ်ႈၸႅင်ႈလႅင်းၼႄၵႂႃႇသေ ပေႃးၼႆၵေႃႈ မၼ်းယူႇၵႃႈၼၼ်ႈသေ ဢမ်ႇၶၢႆႉတီႈ ဢဝ်သႂ်ႇသွင်းၸႂ်၊ ဢဝ်သႂ်ႇသွင်းၸႂ်သေ ၺၢၼ်ႇႁၼ်ၸႅင်ႈတီႈသုတ်းၵႂႃႇယဝ်ႉ ပေႃးဝႃႈၵေႃႈ ၼင်ႈယူႇတီႈၵဝ်ႇတီႈလဵဝ်သေ ဢဝ်မၼ်းတူၵ်းပဵၼ်ဢၼႃႇၵၢမ်ႇၵႂႃႇယဝ်ႉဝႃႈ။ လႅင်းၸႂ်ၵၼ်ယဝ်ႉႁိုဝ်။ ၵွပ်ႈၼႆ ၸွမ်းၼင်ႇႁဝ်းသြႃႇၼႄပၼ်ၶူးပၼ်လၢႆးမၼ်းဝႆႉၼၼ်ႉ ၵႃႈဢၼ်ၽုတ်းပဵၼ်မႃးတီႈတူဝ်ၶၼ်ႇထႃႇၸဝ်ႈၵဝ်ႇၼႆႉလႄႈ သၽေႃးသင်ႇၶႃႇရဢွၼ်ႇၸိူဝ်းၼႆႉ ဢေႃႈ ဢမ်ႇမၼ်ႈဢမ်ႇၵိုမ်း ဢမ်ႇမၼ်ႈဢမ်ႇၵိုမ်းဝႆႉ။ ဢမ်ႇၼၼ်ၵေႃႈ ဢေႃႈ ပဵၼ်လူႉပဵၼ်လူႉဝႆႉ ဝႃႈၼၼ်။ ဢဝ်ၶဝ်ႈၸႂ်ၸိူဝ်းၼၼ်ႉ ယၵ်ႉပၼ်ၸိူဝ်းၼၼ်ႉလႃႈ။ ပေႃးယၵ်ႉပၼ်ၸိူဝ်းၼၼ်ႉၵေႃႈ ယူႇယူႇဢမ်ႇတၼ်းႁိုင် ဢဝ်ၶၼ်ႇထႃႇသင်ႇၶႃႇရသုတ်းသေ ဢသင်ႇၶတၼိပ်ႉပၢၼ်ႇဢႃႇယုင်ႇ ၽုတ်းမႃးမီးသိုဝ်ႈၼႃႈတၼ်းတႃၼႆႉ တူၵ်းၵၢင်ၸႂ်ႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ တႃႇဝုၼ်ႇပုၼ်ႈၽွၼ်းႁႃးၸဝ်ႈၵဝ်ႇၼႆႉၸိုင် ၵူၺ်းလူဝ်ႇမီးသတိဢွၼ်ႇပႂ်ႉတွၼ်းသေ ဢဝ်ၺၢၼ်ႇၸွၼ်းဢွၼ်ႇ ယၵ်ႉတူၺ်းၼႂ်းတူဝ်ၶၼ်ႇထႃႇယူႇၵူၺ်းလႃႈ။ ပေႃးႁဵတ်းၼၼ်ယၵ်ႉယူႇၵေႃႈ လွင်ႈသၽေႃးသင်ႇၶႃႇရ ဢမ်ႇမၼ်ႈဢမ်ႇၵိုမ်းဢွၼ်ႇ ဢွၵ်ႇၼႄၽုၼ်းၼႄယူႇၼၼ်ႉ တေလႆႈႁၼ်ၸႅင်ႈယူႇၵႂႃႇ။ ဢၼ်လႆႈႁၼ်ၸႅင်ႈသၽေႃးပဵၼ်လူႉပဵၼ်လူႉယူႇၼႆႉ မၼ်းပဵၼ်ပိၸ်ႉၸဵင်ႇၵိၵမၵ်ႉယဝ်ႉ၊ ဝိပသ်သၼႃႇမၵ်ႉဝႃႈၵေႃႈ ၸိုဝ်ႈယဝ်ႉၼႆ တွင်းဝႆႉ။ ပိၸ်ႉၸဵင်ႇၵိၵမၵ်ႉ ဝိပသ်သၼႃႇမၵ်ႉ ဢၼ်ဝႃႈၼႆႉ ၵဵဝ်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပႆႇလႅင်းၸႂ်လီ ႁဝ်းသြႃႇတေသပ်းလႅင်းၼႄပၼ်ၵႂႃႇ။ ၸိူဝ်းသူထွမ်ႇၵဵပ်းတွင်းဢဝ်လီလီလႃႈ။ ပိၸ်ႉၸဵင်ႇၵိၵမၵ်ႉ ဢၼ်ဝႃႈၼႆႉ ၼႆႉမၼ်းဝႃႈတီႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပိၺ်ႇၺႃႇမၵ်ႉၵင်ႇသွင်ပႃး ၸႂ်ႈႁိုဝ်။ သမ်ႇမႃႇသတိ သမ်ႇမႃႇဝႃႇယႃႇမ သမ်ႇမႃႇသမႃႇထိ ဝႃႈလႄႈ သမႃႇထိမၵ်ႉၵင်ႇသၢမ်ပႃး ဝႃႈတီႈၶဝ်ႁႃႈပႃးၼႆႉယဝ်ႉၼႆ တွင်းဝႆႉလႃႈ။ ၼႂ်းၶဝ်သမႃႇထိမၵ်ႉၵင်ႇသၢမ်ပႃးၼႆႉ သမ်ႇမႃႇသတိ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ သတိတြႃး ဢၼ်ၶုၵ်းၶွပ်ႈၼႂ်းတူဝ်ၶၼ်ႇထႃႇၼႆႉၵႂႃႇ။ သမ်ႇမႃႇဝႃႇယႃႇမ ဢၼ်ဝႃႈၼၼ်ႉသမ်ႉ မၼ်းပွင်ႇဝႃႈတီႈ ဝီႇရိယ တၢင်းၶတ်းၸႂ် ဢမ်ႇယူႇဢမ်ႇသဝ်းၼႆႉယဝ်ႉၼႆ တွင်းဝႆႉ။ သမ်ႇမႃႇသမႃႇထိ ဢၼ်ဝႃႈၼႆႉသမ်ႉ ပွင်ႇဝႃႈ ႁႅင်းၸႂ်ဢၼ်ပၵ်းမၼ်ႈသဝ်းၼိမ်ယူႇတီႈသၽေႃးတြႃးသေဢၼ်ဢၼ်ၼၼ်ႉၵႂႃႇ။ လႅင်းၸႂ်ၵၼ်ယဝ်ႉႁိုဝ်။ ၼႂ်းပိၺ်ႇၺႃႇမၵ်ႉၵင်ႇသွင်ပႃးၼၼ်ႉသမ်ႉ သမ်ႇမႃႇသင်ႇၵပ်ႉပၼႆႉ မၼ်းပွင်ႇဝႃႈ ဢၼ်မေႃဝူၼ်ႉသွပ်ႇၸွပ်ႇတႅတ်ႈတီႈသၽေႃးတြႃးၼၼ်ႉယဝ်ႉ။ သမ်ႇမႃႇတိတ်ႉထိၼႆႉသမ်ႉ ပွင်ႇဝႃႈ ၺၢၼ်ႇႁၼ်ၸႅင်ႈသၽေႃးတြႃး ပဵၼ်လူႉပဵၼ်လူႉယူႇၼၼ်ႉယဝ်ႉၼႆ တွင်းဝႆႉလႃႈ။ တူၵ်းၵၢင်ၸႂ်ႁိုဝ်။ ၼႆ ပေႃးတေဢဝ်ၵႂၢမ်းတႆးႁဝ်းဝႃႈတႄႉ မၼ်းဝႃႈတီႈဢၼ်ၶုၵ်းၶွပ်ႇ ၶတ်းၸႂ် သဝ်းၼိမ် ၸွပ်ႇၸႅတ်ႈ ႁၼ်ၸႅင်ႈ ဝႃႈၼႆၵႂႃႇ လႅင်းၸႂ်ႁိုဝ်။ ၼႆ မိူဝ်ႈၸဝ်ႈၵဝ်ႇယၵ်ႉတူၺ်းၼႂ်းတူဝ်ၶၼ်ႇထႃႇယူႇၼၼ်ႉ ၸႃႉၶဝ်မၢၵ်ႇႁႃႈပႃးၼႆႉ မႃးႁွမ်းၵူႈၵၼ်ယူႇတင်းႁႃႈပႃးယဝ်ႉဝႃႈ ၼႃႇ။ သတိၵေႃႈၶုၵ်းၶွပ်ႇ၊ ဝီႇရိယၵေႃႈၶတ်းၸႂ်၊ သမႃႇထိၵေႃႈသဝ်းၼိမ်၊ သင်ႇၵပ်ႉပၵေႃႈၸွပ်ႇၸႅတ်ႈယူႇလႄႈ သမႃႇတိတ်ႉထိၺၢၼ်ႇ ၸင်ႇႁၼ်ၸႅင်ႈသၽေႃးပဵၼ်လူႉ ပဵၼ်လူႉယူႇၼၼ်ႉယဝ်ႉ။ ပေႃးပဵၼ်သင်ႇၵိၵမၢၵ်ႇႁႃႈပႃးၼႆႉ ဢဵၼ်ႁႅင်းမၼ်းတဵမ်ထူၼ်ႈမႃးၵေႃႈ မၼ်းတေႁဵတ်းၵျေးၸူးၵုမ်းၸွႆႈဢဝ် ဢထႅင်ႇၵိၵမၢၵ်ႇ ဢႅင်ႇၵႃႇပႅတ်ႇပိူင် တဵမ်ထူၼ်ႈမႃးသေ တူၵ်းလႆႈသေႃးတႃႇပတ်ႉတိမၵ်ႉၽူဝ်ႇၺၢၼ်ႇၵႂႃႇယဝ်ႉဢႃႈ။ တူၵ်းၵၢင်ၸႂ်ႁိုဝ်။ သႂ်ႇ ၵမ်းၼႆႉ ႁဝ်းတေၶွတ်ႇယွတ်ႈတြႃးယဝ်ႉ။ ၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵူႈၵေႃႉ ၶတ်းၸႂ်ဢဝ်ပဵၼ်သင်ႇၵိၵမၢၵ်ႇႁႃႈပႃးၼႆႉ သိုပ်ႇသၢၵ်ႈၽႄၺၢၼ်ႇယႂ်ႇၼမ် မီးဢဵၼ်မီးႁႅင်းမႃးၵုမ်းၸွႆႈပၼ် ဢထႅင်ႇၵိၵမၢၵ်ႇ ဢႅင်ႇၵႃႇပႅတ်ႇပိူင် တဵမ်ထူၼ်ႈသေယဝ်ႉ ႁႂ်ႈလႆႈဢဝ်သေႃးတႃႇပတ်ႉတိမၵ်ႉၽူဝ်ႇၺၢၼ်ႇ ထူပ်းႁၼ် ဢတႅင်ႇၵတထၢတ်ႈ ၼိပ်ႉပၢၼ်ႇမျၢတ်ႈထမ်းယဵၼ် တီႈဢမ်ႇပဵၼ်ဢမ်ႇလူႉၼၼ်ႉ သိုဝ်ႈၽႂ်ႁဵင်းမၼ်းသေၵမ်းလူၺ်ႈတႃႉ။ သႂ်ႇ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ်ၶေႃႈတြႃးၵၼ်ၼႆႉသေၵွၼ်ႇၼႃႈ။